မီးၶၼ်ႇထႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽူႈယိင်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽူႈၸၢႆးတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ဢရိယႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပုထုၸိၼ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၵူၼ်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ဝိၼိပႃႇတိၵႃႇ ဢသူႇရႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၼင်ႇၵၢဝ်ႇဝႃႈမႃး 12 ပႃး ထူပ်းၺႃးၶေႃႈမဵတ်ႉတႃႇ သၢၵ်ႈယၢဝ်းၽေးၵၢင်ႈ ႁႂ်ႈသၢင်ႈလၢင်း ႁွတ်ႈတၢင်းၼိပ်ႉပုတႃႇ လႆႈမိူဝ်းသိူဝ်းယဝ်ႉ သၢင်ႈၼိမ်သဝ်း ၸိုင်ႈၶဝ်ႈၼိပ်ႉပႃႇၼႃႇ။ သႃႇထု သႃႇထု သႃႇထု။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈ ႁႂ်ႈမူၼ်ႈသိူဝ်း တွၼ်ႈတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသ တင်းသိူဝ်း ႁႂ်ႈမူၼ်ႈသိူဝ်း တွၼ်ႈတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသ တင်းသိူဝ်း ႁႂ်ႈမူၼ်ႈသိူဝ်း တွၼ်ႈတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသ တင်းသိူဝ်း ႁႂ်ႈမူၼ်ႈသိူဝ်း တွၼ်ႈတိူဝ်းၸိုၼ်ႈၵတ်းယဵၼ်။ တၢင်းႁဵတ်ႇဢမ်ႇဝၢႆးလႆႈ ၶႆႈၸႂ်ဢမ်ႇၸၢင်ႈသုတ်း တၢင်းမၵ်ႉဢမ်ႇႁူမ်ႇလၢႆး ယႃႇၵိၼ်ငၢႆႈႁူမ်ႇမူႇ တၢင်းထၢင်ႇဢမ်ႇမိူၼ်ၵၼ် ႁၼ်ၶူဝ်ယႃႈႁူမ်ႇသိုဝ်ႈ တၢင်းၸႃႉဢမ်ႇမီး တၢင်းလီဢမ်ႇသဵင်ႈ တၢင်းလၵ်းလူမ်ႉၸဝ်ႈၵုၼ်ႇ တၢင်းသုၼ်ႇလူမ်ႉၸဝ်ႈသႅင် တၢင်းႁဝ်းၶႂ်ႈၼႃႇၼႃႇ ယႃႇႁႂ်ႈပိူၼ်ႈလႆႈၼႄ တၢင်းလႂ်ယႃႇႁႂ်ႈသႃႇ ၼႃႈတၢင်းလႂ်ဢမ်ႇလီ တၢင်းၼွၵ်ႈႁၢမ်ႈယွၵ်ႈယွၵ်ႈ ပႃႇၼႂ်းဢွၵ်ႇငိုၼ်းမၢၵ်ႈ တၢင်းလၢတ်ႈဢမ်ႇႁူမ်ႈႁွႆႈ ယႃႇပေတွႆႇၵၼ်လႄႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸဝ်ႈၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢၼ်ၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်မၢၵ်ႇႁူဝ်ၸႂ် ၵွပ်ႈပိူဝ်ႈဝႃႈ တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင်မၢၵ်ႇႁူဝ်ၸႂ် လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး လႆႈမီးတၢင်းမဵတ်ႉတႃႇတြႃး ၸႃႇၵၸႅၵ်ႇမႅင်ႇၽႄ သျႄးပၼ် ၸႃႇၵၸႅၵ်ႇမႅင်ႇၽႄပၼ် ၽိတ်ႈမွၵ်ႇလၢတ်ႈပၼ် မိတ်ႈသူၺ်ႇပီႈၼွင်ႉ ဢူၺ်းၵေႃႉတႆးသေလီ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ လုၵ်ႈလၢင်းလုၵ်ႈလၢၼ်ၵေႃႈယဝ်ႉ ႁႂ်ႈလႆႈဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈၼေႃႈ။ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းသိၼ်ဝၼ်းၽြႃး ၼင်ႇၼႆၵေႃႈ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၵေႃႈ တေငဝ်ႈၶဝ်ႈၼႃႈလီ ၵွင်မွင်းယၢမ်းမႃး ၸွႆႈၵၼ်ၽႄႈမဵတ်ႉတႃႇ ၸွႆႈၵၼ်ဝူၺ်ႇမဵတ်ႉတႃႇ ႁႂ်ႈဝေႇၼေယျ သတ်ႉတဝႃႇ ၽီသၢင်သတ်းၵူၼ်း တေလႆႈၽိတ်းပိူင်ႈႁိူင်းၵိူင်းတေႃႇၵၼ် ၼႂ်းၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ၵွပ်ႈပိူဝ်ႈဝႃႈ ဢပျတ်ႈတင်းမူတ်းတင်းသဵင်ႈ မၼ်းတေမႃးသၢၼ်ၶတ်း တၢင်းလီတၢင်းမျၢတ်ႈ သၢၼ်ၶတ်းပၼ် တႃႇဝုၼ်ႇပုၼ်ႈၽွၼ်း ပၢၼ်ပဵၼ်ၵူၼ်းႁဝ်း ႁဝ်းဢမ်ႇလႆႈသိူဝ်းလူၼ်းမူၼ်ႈပျေႃႇ၊ ႁဝ်းဢမ်ႇလႆႈၵျေႃႇၵူႈၸၢတ်ႈၵူႈပၢၼ်၊ မီးလုၵ်ႈမီးလၢၼ် တိုဝ်ႉတၼ်း ဝႃႈယၢၵ်ႈဝႃႈယၢပ်ႇ မွင်ၵေႃႉ ပေႃးမႃးသၢၼ်ၶတ်းဢဝ် တၢပ်ႈၵႂႃႇႁဵတ်းၵႂႃႇ ၵူႈသမ်ႇၵူႈလွင်ႈ။ ပေႃးၸိူင်ႉၼင်ႇၼၼ် ဝၼ်းသိၼ်ဝၼ်းၽြႃး ၸိူဝ်ႉၶိူဝ်းတႆးႁဝ်း ပိူၼ်ႈလႄႇၵၼ် ဝူၺ်ႇမဵတ်ႉတႃႇမင်ႇၵလႃႇ ပူတ်းဝၢင်းၶႂၢင်းပွႆႇ ပွႆႇဝၢင်းၶႂၢင်းၽႃႇ တေႃႇဝေႇၼေယျ သတ်ႉတဝႃႇ ၽီသၢင်သတ်းၵူၼ်း တေႃႇၵၼ် တီႈငဝ်ႈၶဝ်ႈၼႃႇလီႇ ၵွင်မွင်းယၢမ်းမႃး ႁႂ်ႈႁဝ်းၶႃႈမီးၸႂ်မဵတ်ႉတႃႇ ပူတ်းဝၢင်းၶႂၢင်းပွႆႇ ပွႆႇဝၢင်းၶႂၢင်းၽႃႇတေႃႇၵၼ်။ ဢမ်ႇဝႃႈၽိတ်းပိူင်ႁိူင်းၵိူင်း ၼႂ်းၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉၼေႃႈ ယႃႇပေလႆႈၶၢမ်ႇဝူတ်ႈၶၢမ်ႇၵမ်ႇ ယႃႇပေလႆႈဝႆႉဝူတ်ႈဝႆႉၵမ်ႇတေႃႇၵၼ်သေလႄႈ ႁႂ်ႈႁဝ်းၶႃႈလႆႈၵိရိၵႄႇၶႆမူၼ်ႉမႄး ပၢၼ်ပဵၼ်ၵူၼ်းႁဝ်းၶႃႈ ပီႈၼွင်ႉႁဝ်းၶႃႈ တီႈငဝ်ႈၶဝ်ႈၼႃႇလီႇ ၵွင်မွင်းယၢမ်းမႃး ဝူၺ်ႇမဵတ်ႉတႃႇ ၽႄႇမဵတ်ႉတႃႇ မဝ်ႇၵႃႇ ၵဵဝ်ႇၸႃး လႆႈတွႆႇသဵင်ၸီးၸေႇ ၽိတ်ႈမွၵ်ႇလၢတ်ႈပၼ် ၸဵမ်မၼ်းတေႇဝတႃႇ 16 ၸၼ်ႉၽႃႉ 15 ၸၼ်ႉလိၼ် 14 ၸၼ်ႉငႃႇလၢႆး ဝေႇၼေယျ သတ်ႉတဝႃႇ ၽီသၢင်သတ်းၵူၼ်း လႆႈမႃးႁူမ်ႈဢၼုမေႃးတၼႃႇ သႃႇထု တႃႇၼ တၢင်းလီ ၵွင်းမူးၵုသူဝ်ႇ ၸဵမ်မၼ်း တႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ မဝ်ႇၵႃႇ ၼင်ႇႁိုဝ် ဝေႇၼေယျ သတ်ႉတဝႃႇ ၽီသၢင်သတ်းၵူၼ်း တေလႆႈမီးတၢင်းၵဵဝ်ႇၸႃး ၵိရိၵႄႇၶႆမူၼ်ႉမႄး ၼႂ်းၸၢတ်ႈၼႂ်းပၢၼ် တူဝ်ၽႂ်ၸႂ်မၼ်းသေလႄႈ ႁႂ်ႈလႆႈမုင်ႈႁၼ် ၶေႃႈဢေႃးဝႃႇတ တြႃး ပုတ်ႉထ ၵေႃးတမ ၽြႃးပဵၼ်ၸဝ်ႈ တဵမ်ထူၼ်ႈၸေႇၸုင်ႇဝႆႉ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈဢေႃႈၼေႃႈ။ ၸွႆႈၵၼ်ႁၢင်ႈႁႅၼ်း ၵႃႇယႁႂ်ႈမူတ်းသႂ် ၸႂ်မၼေႃးၵၢမ်ႇၼၼ်ႉ ႁႂ်ႈလႅင်းပၢင်ႇ ႁဝ်းၶႃႈၽိတ်ႈပၢင်းဢဝ်တၢင်းလႅင်းပၢင်ႇ ၶေႃႈဢေႃးဝႃႇတတြႃး ၵဵဝ်ႇၸႃးဝႆႈၽြႃး ၸွမ်းၵၼ် ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ ႁပ်ႉၶၢမ်ႇတုင်းသွင်ႇ ႁပ်ႉၶၢမ်ႇတုင်းသုင်းသွင်ႇဢဝ် ပိၼ်ႇၸသီႇလႁႃႈပႃး ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ဢေႃႈ။ သျႄးပၼ်ၼမ်ၼမ် ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢေႃးၵႃႇသ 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 ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႈတူဝ် ႁဵတ်းသုၵ်ႈဝႃႈ ယႂ်ႇၵျၢမ်ႇ ပဵၼ်ၵၢင်ႇ တူႈၸႂ်လိူၵ်ႈ ၶိုၼ်ႈမိူၵ်ႈလမ်းလင် မဝ်ၸၢင်ႇ မဝ်ၸႅတ်ႈ ဢပျတ်ႈလၢႆမဵဝ်း ၸိူဝ်းၼၼ်ႉ ဢၵျူဝ်းပုၼ်ႈတွၵ်ႇ ပေႇပၢၵ်ႇဢဝ်ႁၼ် ယၢမ်းၼႆႉ ၸမ်တီႈ ၽလယတၼႃႇ တြႃးယတၼႃႇ သင်ႇၶႃႇယတၼႃႇ ၸႃႇတိယတၼႃႇ မျၢတ်ႈသၢမ်ပိူင် ၸိူဝ်းၼၼ်ႉ ၶႃႈမႃးယၢမ်းၵူဝ်ဝၢင်း ႁူဝ်ၵူမ်ႈတေႃႇပူႇၸေႃႇ ၽုၵ်ႇၵၢင်ဝၼ်းဝႆႈ ႁႂ်ႈလႆႈထူၼ်ႈထိုင် ပထမ တုတိယ တတိယ ပွၵ်ႈၼိုင်ႈ သွင် ပွၵ်ႈသၢမ် ၽဝ်ႇၶုပ်ႉၶဝ်ႇ ယုၵ်ႉမိုဝ်းၶိုၼ်ႈ တၢင်ႇတၢင်းၶႂၢင်သီႇသဵင်ႈ ပုၼ်ႇတေႇ ၼမေႃး ယံ ၸၼ်ႇတေႃး ဝေႇတိၵႃႇ ၼင်ႇဢၼ်ဢၵျူဝ်းႁဝ်းၶႃႈ လႆႈမႃးၵူမ်ႈၼႃႈ ယုၵ်ႉမိုဝ်းၶိုၼ်ႈ တၢင်ႇတၢင်းၶႂၢင်သီႇသဵင်ႈ ပုၼ်ႇတေႇ ၼမေႃး ယံ ၸၼ်ႇတေႃး ဝႆႉၼႂ်း ၸၢတ်ႈလႂ်ပၢၼ်လႂ်သေၵေႃႈ ႁႂ်ႈလႆႈလွတ်ႈသၢင်းတၢင်းသဵင်ႈ ဢပႄႇသီႇပိူင် ၵပ်းသၢမ်ပိူင် ဢလၢပ်ႈဢပျတ်ႈပႅတ်ႇပိူင် ယၢမ်းသူႇႁႃႈပိူင် ဝိပတိတြႃးသီႇပိူင် ပျႃႇသၼတြႃးႁႃႈပိူင် ၸိူဝ်းၼၼ်ႉသေလႄႈ တၢၼ်ႇၼႂ်းၸၢတ်ႈသုတ်းၸၢတ်ႈသဵင်ႈ ဝၼ်းလိုၼ်းမိူဝ်းၼႃႈၼၼ်ႉ ႁႂ်ႈလႆႈ သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၼၼ်ႉသေၵမ်း လူးၶႃႈၼေႃႈ။ သႃႇထု သႃႇထု သႃႇထု။ ဢႁံ ၽၼ်ႇတေႇ တိသရၼေႇၼ သႁ ပၺ်ႇၸသီႇလံ ထ တိ အဟံ ၽန္တေ တိသရဏေန သဟ ပဉ္စသီလံ ထမ္မံ ယႃႇၸႃႇမိ အနုဂ္ဂဟံ ကတွႃႇ သီလံ တေထ မေ ၽန္တေ။ တတိယမ္ပိ အဟံ ၽန္တေ တိသရဏေန သဟ ပဉ္စသီလံ ထမ္မံ ယႃႇၸႃႇမိ အနုဂ္ဂဟံ ကတွႃႇ သီလံ တေထ မေ ၽန္တေ။ ဢႃႇမ ၽန္တေ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ပုတ်ႉထံ သရၼံ ၵၸ်ႉသႃႇမိ။ ထမ်ႇမံ သရၼံ ၵၸ်ႉသႃႇမိ။ သင်ႇၶံ သရၼံ ၵၸ်ႉသႃႇမိ။ တုတိယမ်ပိ ပုတ်ႉထံ သရၼံ ၵၸ်ႉသႃႇမိ။ တုတိယမ်ပိ ထမ်ႇမံ သရၼံ ၵၸ်ႉသႃႇမိ။ တုတိယမ်ပိ သင်ႇၶံ သရၼံ ၵၸ်ႉသႃႇမိ။ တတိယမ်ပိ ပုတ်ႉထံ သရၼံ ၵၸ်ႉသႃႇမိ။ တတိယမ်ပိ ထမ်ႇမံ သရၼံ ၵၸ်ႉသႃႇမိ။ တတိယမ်ပိ သင်ႇၶံ သရၼံ ၵၸ်ႉသႃႇမိ။ ဢႃႇမ ၽန္တေ။ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ဢတိၼ်ႇၼတႃႇၼႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ၵႃႇမေႇသု မိတ်ႉသႃႇၸႃႇရႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ မုသႃႇဝႃႇတႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ သုရႃႇမေႇရယ မၸ်ႉၸပမႃႇတထႃႇၼႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ဢႃႇမ ၽန္တေ။ သႃႇထု သႃႇထု သႃႇထု။ ၶႃႈမိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး မဝ်ႇၵႃႇၵဵဝ်ႇၸႃႇ ၵူမ်ႈၵွမ်ႈၼွမ်းဝႆႈ ယွၼ်းပတႃႇ သႃႇထု ဢၼုမေႃးတၼႃႇ ၸွမ်းၸေႇမၼ်ႇတႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ တၢင်းၵျၢင်ႉလီ ၵမ်လီ ပႃႇရမီႇ တီႈလႆႈႁဵတ်းႁၢင်ႈသၢင်ႈပွင်ဝႆႉ ၼႂ်းလိူၼ်သၢမ်မုၼ်း ၼႂ်းပီသႃႇသၼႃႇ 2568 ဝႃႇ ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ။ ပွႆးၶဝ်ႈယႃႇၵူႈလိူၼ်သၢမ် ပွႆးၶဝ်ႈလၢမ်းလိူၼ်မုၼ်း ပီႈၼွင်ႉတႆးႁဝ်းၶႃႈ လူႇၵမ်ႇဢၢပ်ႈတေႃႇ ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ၸႃႇၵ ၸႅၵ်ႇမႅင်ႇၽႄပၼ် ၵူၼ်းၼႂ်းဝၢၼ်ႈၼႂ်းၼႃး ပီႈၼွင်ႉဢမျႃး လႆႈၵိၼ်ဢိမ်ႇၼွၼ်းဢုၼ်ႇၵၼ် လႆႈၵိၼ်လႆႈသုင်း လႆႈၵိၼ်လႆႈယမ်ႉၵၼ် သႃႇထု ဢၼုမေႃးတၼႃႇၶႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ သႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ တီႈလႆႈၵႂႃႇႁူမ်ႈႁွမ်းပွင် ပိတ်ႉၸေးဝုတ်ႉထုငိုၼ်း သၢင်ႈပႃႇရမီႇပဵၼ် တႃႇၼပႃႇရမီႇၸွမ်းၵၼ် ၼႂ်းပၢင်ပွႆးပိၼ်ႇလၢႆး သၢင်ႈၵၢၼ်းၶွင်ၶူးဝႃး ဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ် ပီႈသြႃႇလီႇ သြႃႇမႄႈတပႄး ၼင်ႇပၢတ်ႈၼိုင်ႈ လၵ်းသမႃးလူင် မိုဝ်းၽၢႆႇၶႂႃၶွင်ၶူးဝႃး ဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး တီႈၵျွင်းပုတ်ႉထဝၢတ်ႈၽႃၼၢမ် ဢိူင်ႇပႃႇၽႆႇတူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း ပၢင်ပွႆးၵိၼ်ယႂ်ႇတၢၼ်းလူင် တေမီးၶိုၼ်ႈၼႂ်းဝၼ်းတၼင်းလႃႇ ဝၼ်းၸၼ် တီႈ 3 လိူၼ်မီးၼႃး လိူၼ်ႁူၺ်ႈတီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး တေပဵၼ်လိူၼ် 4 မႂ်ႇၶိုၼ်ႈ 5 ၶမ်ႈ ၶုၵ်းၸႂ်လႆႈၶႆႈၸႂ်ထိုင် ၸိူဝ်းၸမ်ပႆႇလႆႈႁူမ်ႈႁွမ်းပွင် ၵေႃႈႁူမ်ႈႁွမ်းပွင် ၵေႃႈတၼ်းၶိုတ်းယူႇၶႃႈ။ လွင်ႈႁူမ်ႈႁွမ်းပွင် ပဵၼ်ၸဝ်ႈတႃႇၼ ၸႃႇၵ ဢေႃးၸႃႇဢႃႇႁႃႇရ ၼမ်ႉၵိၼ်ၼမ်ႉသုၵ်း ၼမ်ႉမူတ်းၼမ်ႉသႂ် ၼမ်ႉၼူမ်းၵႂၢမ်း ဢေႃးၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ ၶဝ်ႈသၢၼ်သပိတ်ႈသၢင်ႇၵၢၼ်း တႃႇၼပွင်ႇဝႃႈ တၢင်းမၢၵ်ႈမီးလီပဵၼ် ၵတ်းယဵၼ်တူဝ်တွၼ်း ပုၼ်ႈၽွၼ်းပၢၼ်ပဵၼ်ၵူၼ်း ၽူႈလႂ်ၸဝ်ႈလႂ်ပႃးလႂ်ၵေႃႈ လႆႈႁဵတ်းဝႆႉထႃႈ ဢမ်ႇဝႃႈၸၢတ်ႈၼႆႉၸၢတ်ႈၼႃႈ ႁဝ်းၶႃႈတေလႆႈၸႂ်ႉၸၢမ်ႇႁပ်ႉၶၢမ်ႇဢဝ်ၽွၼ်းလီ ပႃႇရမီႇ ၽြႃးႁဵတ်းၵေႃႉၼၼ်ႉၵေႃႈလႆႈ ၽြႃးၶႆႈၵေႃႉၼၼ်ႉၵေႃႈၺႃး ၽြႃးမီးတၢင်းၵျိူဝ်းၸႃးၵေႃႉၼၼ်ႉၵေႃႈ တၵ်းတေလႆႈၸဵဝ်းဢွင်ႇ ၽြႃးႁူပ်ႉထူပ်းတၢင်း ႁိူဝ်ႈႁိူင်းပိူင်းသႂ်ထွင်ႇ ပိူင်းပၼ်ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်းၵေႃႈ ဢမ်ႇဝႃႈၸၢတ်ႈလႂ်ပၢၼ်လႂ်ၵေႃႈ တေမီးတၢင်းသုၶၶျၢမ်းသႃႇ ၸေးၸုင်ႇၸေးမၼ်း လွင်ႈၵိၼ်လွင်ႈၼုင်ႈ လွင်ႈဝႆလွင်ႈၵႂႃႇလွင်ႈပႆ ဢုၵ်ႉၸႃႇပိၵ်ႉၸဵင်ႇႁိူၼ်းယေး ပဵၼ်ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၸၢတ်ႈလႂ်ပၢၼ်လႂ်ၵေႃႈ တေမီးတၢင်းၶျၢမ်းသႃႇ တၢင်းတူဝ်တၢင်းၸႂ်တၢင်းပၢႆးဝူၼ်ႉ ၼၼ်ႉယူႇၼႂ်းတႃႇၼပႃႇရမီႇ သႃႇထု ဢၼုမေႃးတၼႃႇဢေႃႈၼေႃႈ။ ၵူမ်ႈၵွမ်ႈၼွမ်းဝႆႈၶႃႈ။ ၶွပ်ႈၶုၼ်းမုၼ်တၢင်းၵျေးၸူး ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး တီႈလႆႈသျႄးပၼ်ပႃး ၵူႈမိူဝ်ႈၵူႈဝၼ်းၶႃႈ။ ၵူမ်ႈၶွမ်ႈၼွမ်းဝႆႈ မႂ်ႇသုင် ႁူမ်ၸူမ်းႁပ်ႉတွၼ်ႈ တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈၼွင်ႉၼွင်ႉလႄႈ ပီႈၵေႃႈယဝ်ႉဢေႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉၼေႃႈ။ ၸိူဝ်းၸမ်ပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းသေတႃႉ ၶႅၼ်းတေႃႈ ႁႂ်ႈႁဝ်းၶႃႈ ပီႈၼွင်ႉပီႈတႆးႁဝ်းၶႃႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း လႆႈပဵၼ်ပုၼ်ႈၼိုင်ႈ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ပိုၼ်ၽႄႈ လွင်ႈၽိင်ႈထုင်းတၢင်းယဵၼ် ငႄႈၵႂၢမ်းပေႃႈၵႂၢမ်းမႄႈ ပီႈၸေးဢယေးယႂ်ႇ ၶိူဝ်းတႆးႁဝ်းၸွမ်းၵၼ်ၼႆၵေႃႈ ၼဵၵ်းတိတ်းတၢမ်းဝႆႉ ၸႃႇၵႃႇၸႅၵ်ႇမႅင်ႇၽႄ သျႄးပၼ်လုၵ်ႈလၢင်းလုၵ်ႈလၢၼ် မွၵ်ႇပၼ် မွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပီႈၼွင်ႉၼွင်ႉလႄႈ ပီႈမိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ႁႂ်ႈပိူၼ်ႈလႆႈႁူပ်ႉထူပ်းၺႃး သဵၼ်ႈတၢင်းပႆ ၼႂ်းသၢႆမႁႃႇမဵတ်ႉတႃႇ တႃႇႁဝ်းယူႇၵိၼ်ၵႂႃႇ ၼႂ်းၵမ်ႇၽႃႇ ၵၢပ်ႈပၢၼ်မႂ်ႇ ႁဝ်းၵေႃႈမေႃဢဝ်လူး မေႃလိူၵ်ႈမေႃယူၺ်း မေႃတူၺ်းဢဝ်သေလႄႈ ၵၢပ်ႈပၢၼ်ၵဝ်ႇ ႁဝ်းၵေႃႈဢမ်ႇပႅတ်ႈ ဢမ်ႇလႆႈပွႆႇ ပႃးတၢင်းပဵၼ်ယုၵ်ႉယၵ်ႉယိူဝ်ႈယႃႈ ဢမ်ႇလႆႈလီဝူၺ်ႇလီၸင်းလီၸၢၼ်ႈသေလႄႈ ပၢႆႈပႅတ်ႈၵႂႃႇတၢင်းၼႃႈသေလႄႈ ဢမ်ႇလူလွမ်လုမ်းလႃး ၽိင်ႈထုင်းတၢင်းႁၢင်ႈလီၶိူဝ်းတႆး ဢမ်ႇၸႂ်ႈၶႃႈၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ၵၼ်တေႃႇတေႃႇၶႃႈ ပေႃးတေတွႆႇသၢႆမၢႆၽူင်း ယွၼ်းမိူဝ်ႈလိုဝ်ႈၼေႃႈ ပီႈၼွင်ႉႁဝ်းၶႃႈ ၵၼ်တေႃႇတေႃႇ ယႂ်ႇယႂ်ႇၼမ်ၼမ် ပီႈၼွင်ႉႁဝ်းၶႃႈၼေႃႈ။ ဢၼုမေႃးတၼႃႇ သႃႇထုၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ တီႈလႆႈႁူမ်ႁွမ်းပွင် ပီႈၸေးဝုတ်ႉထုငိုၼ်းၵၼ်ၶႃႈဢေႃႈ။ ယဝ်ႉၵေႃႈ ပၢႆပေႃးဝၼ်းမိူဝ်ႈၼႆႉၶႃႈ ၸူမ်းသိူဝ်းၸွမ်းလႄႈ ဢၼုမေႃးတၼႃႇ သႃႇထုၸွမ်း ၸိူဝ်းၸႃႉမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် ဢဝ်ပိင်ႇၺႃႇၺၢၼ်ႇ ဢဝ်တၢင်းၶႅၼ်ႇလူင်ႉလႅၼ်ႇသေလႄႈ ဢဝ်တၢင်းသတ်ႉထႃႇ ဢွၼ်ႁူဝ်ထူဝ်းတၢင်း လႆႈၵႂႃႇၽိတ်ႈပၢင်း ပူႇၸေႃႇတီႈၼင်ႈၽိူၵ်ႇဢၢင်ႇၶၢဝ် တီႈပဵၼ်ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ လႆႈၶိုင်ပွင်ၵျုၵ်ႉမုၼ်း ပွၵ်ႈၵႃႇထႃႇသၢင်ႈၸႂ်ပၼ် ၽိတ်ႈပၢင်းၵႂႃႇဝႆႈပၼ် ဢမ်ႇဝႃႈတၢင်းၵဵင်းမႆႇ ၵဵင်းႁၢႆး ၵဵင်းလၢဝ်ၵေႃႈယဝ်ႉ တၢင်းမိူင်းတႆး မိူင်းထႆးၵေႃႈယဝ်ႉ ပီႈၼွင်ႉႁဝ်းၶႃႈ လႆႈၽိတ်ႈပၢင်း ပူႇၸေႃႇမႃး ၵူႈၵႆႈတႆႈ ၽႆးၸပ်းတဵၼ်းတႆႈ ႁူပ်ႉထူပ်းၺႃး ဢလူဝ်ႇလူဝ်ႇလူဝ်ႇ လိူၼ်သၢမ်မူၼ်းပီၼႆႉ ၺႃးဝၼ်းပွၵ်ႉတႃႇႁူး ဝၼ်းပုတ်ႉ ပီႈၼွင်ႉႁဝ်းၶႃႈ ဢရႁၼ်ႇတႃႇ ၽြႃးပဵၼ်ၸဝ်ႈ ၸိုဝ်ႈဝႃႈ ဢုပၵုတ်ႈ သၢႆၸူၵ်ႈသၢႆလၢပ်ႈ သၢႆမၢၵ်ႈသၢႆမီး လႆႈမႃးမဵတ်ႉတႃႇ မင်ႇၵလႃႇ တေမႃးၵျွတ်ႇဢဝ် ၽူႈလႆႈၵၢဝ်ႇထိုင် ၼႃႇမၸိုဝ်ႈသဵင်ၸဝ်ႈႁဝ်းၶႃႈ မိူဝ်ႈလႆႈၽိတ်ႈပၢင်း ပူႇၸေႃႇတီႈၼင်ႈၽိူၵ်ႇဢၢင်ႇၶၢဝ်မႃး ၵူႈၵႆႈ ၽႆးၸပ်းတဵၼ်းတႆႈ မိူဝ်ႈၼႆႉ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆမိုဝ်းႁဝ်းၶႃႈ လႅမ်မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ဝၼ်းမိူဝ်ႈၼႆႉ။ မိူဝ်ႈၼႆႉပဵၼ်ဝၼ်းပွၵ်ႉတႃႇႁူး ဝၼ်းပုတ်ႉ တီႈ 12 ၼႂ်းလိူၼ်ႁူၺ်ႇတီႈ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ်သၢမ်မႂ်ႇ ၶိုၼ်ႈ 15 ၶမ်ႈ ပဵၼ်လိူၼ်သၢမ်မူၼ်းတဵမ်ႁူၺ်ႇ ပွႆးၶဝ်ႈယႃႇၵူႈလိူၼ်သၢမ် ပွႆးၶဝ်ႈလမ်လိူၼ်မူၼ်း ၼႂ်းဝၼ်းမိူဝ်ႈၼႆႉ လႆႈလူႇၶဝ်ႈမႂ်ႇၼမ်ႉမႂ်ႇၵၼ်ထႅင်ႈ ဢၼုမေႃးတၼႃႇသႃႇထုၶႃႈ ပီႈၼွင်ႉႁဝ်းၶႃႈ ပၢႆပေႃး ပေႃးလိူၼ်မူၼ်းသိုဝ်ႈတၢင်းပွၵ်ႉတႃႇႁူး မွင်ပီၵေႃႈမီး မွင်ပီၵေႃႈမီးဝၼ်းလဵဝ် မွင်ပီၵေႃႈမီးသွင်သၢမ်သိၼ် ၵႃႈၼၼ်ႉၵူၺ်း။ ပီၼႆႉၵေႃႈ တေငဝ်ႈၶဝ်ႈၼႂ်းပီသႃႇသၼႃႇ 2568 ဝႃႇမႃး ဢရႁၼ်ႇတႃႇ ဢုပၵုတ်ႈ သၢႆၸူၵ်ႈသၢႆလၢပ်ႈ ၸဝ်ႈႁဝ်းၵေႃႈ လႆႈၵျႂႃႇမႃး မဵတ်ႉတႃႇမင်ႇၵလႃႇပၼ် ၽူႈလႆႈၵၢဝ်ႇထိုင် ၼႃႇမၸိုဝ်ႈသဵင် ၵုင်ႇၵုၼ်းမုၼ်ငဝ်း ၸဝ်ႈႁဝ်းၶႃႈ ဝၼ်းမိူဝ်ႈၼႆႉ တေႃႇၼႃႈတီႈၼင်ႈၽိူၵ်ႇဢၢင်ႇၶၢဝ်ၼေႃႈ ပီႈၼွင်ႉႁဝ်းၶႃႈ။ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း ၽႂ်လႆႈၵၢတ်ႇၵျႃႉ ဢမ်ႇလႆႈၵႂႃႇပူႇၸေႃႇတီႈၼင်ႈၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃးတႆႈမိူဝ်ႈၼႆႉ ပဵၼ်ဢၼ်လီသီလၢႆတၢင်းတႅၼ်းၼႃႈ ပီႈၼွင်ႉႁဝ်းၶႃႈ။ ပွၵ်ႉတႃႇႁူး ၶိူဝ်းတႆးႁဝ်းၶႃႈၼၼ်ႉ ပိူၼ်ႈလႄႇၵၼ်ႁႂ်ႈမီးမႃႇသႃႇပၢင်သွမ်း ၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိုၼ်ၶူး ပွၵ်ႉတႃႇႁူး ၶိူဝ်းတႆး ဢမ်ႇလႄႇၵၼ်ၶႃႈဢေႃႈ ပီႈၼွင်ႉႁဝ်းၶႃႈ။ ပၢႆပေႃးမိူဝ်ႈၼႆႉ ဢူဝ်း တၢင်းတီႈဢမ်ႇလီတူၵ်းသႂ်ႇတီႈႁိူၼ်း ဢမ်ႇလီတေၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းႁွင်ႇတၢင်းၼိူဝ် မၼ်းမူၺ်ႉလွင်ႈၽီပႂ်ႉပႃး ဢမ်ႇလီလဵင်ႉၽီလဵင်ႉၸဝ်ႈတီႈ ၵူၺ်းၼႃႇဝႃႈ ပေႃးပဵၼ်ဝၼ်းသိၼ်ဝၼ်းၽြႃး လိူၼ်မႂ်ႇ 8 ၶမ်ႈ လွင်ႈ 8 ၶမ်ႈ လိူၼ်မူၼ်းလိူၼ်လပ်း ၶိူဝ်းတႆးႁဝ်း တေလႄႇၵၼ်ႁႅၼ်း ၵွၵ်းသွမ်းတေႃႇ တၢင်ႇသွမ်းတေႃႇ တီႈၶဵင်ႇၽြႃး တီႈၸၢၼ်းႁိူၼ်း တီႈလူတ်ႉလႃးၵႃးၶီႇ ႁူဝ်ႉဝၢင်းႁိူၼ်း ၸဝ်ႈဝၢၼ်ႈၸဝ်ႈမိူင်း ၸေႇတီႇၵွင်းမူး ၸႃႉၸိူဝ်းၼႆႉ ပိူၼ်ႈလႄႇၵၼ်တၢင်ႇ ၼႂ်းၵွၵ်းသွမ်းတေႃႇၼၼ်ႉ ပိူၼ်ႈဢဝ်တေတွင် ဢဝ်တွင်မႃးႁဵတ်းၵေႃႈလႆႈ ၸႂ်ႉဝၢၼ်ႇလဵၵ်းၵေႃႈလႆႈ ဝၢၼ်ႇၸွၵ်း ဝၢၼ်ႇၽေလေးၵေႃႈလႆႈ တင်းမူတ်းတင်းသဵင်ႈ တီႈမူတ်းတီႈသႂ်ၼၼ်ႉၶႃႈ။ ၼၼ်ႉပိူၼ်ႈႁွင်ႉဝႃႈ ၵွၵ်းသွမ်းတေႃႇ။ ၵွၵ်းသွမ်းတေႃႇၼႆႉ ႁဝ်းဢမ်ႇလီၵိၼ်ၼႂ်းၵွၵ်းသွမ်းတေႃႇ တီႈႁဝ်းတၢင်ႇၼၼ်ႉ ပီႈၼွင်ႉႁဝ်းၶႃႈ လဵင်ႉၽီတႄႉ ပိူၼ်ႈဢမ်ႇလီလဵင်ႉ ၺႃးဝၼ်းသိၼ်ဝၼ်းၽြႃး ၶိူဝ်းတႆးႁဝ်း ၵူၺ်းၼႃႇ တၢင်ႇသွမ်းတေႃႇ ၼႂ်းၼၼ်ႉ တေလႆႈမီးမၢၵ်ႇမႆႉ ၶဝ်ႈမုၼ်း ၼမ်ႉၼူမ်း ၸိူင်ႉၼင်ႇဝႃႈ ႁဝ်းလဵင်ႉၶဝ်ႈ ႁဝ်းတၢင်ႇၶဝ်ႈ ၶဝ်ႈမုၼ်းၼႆႉ ၼမ်ႉၼူမ်းၼႆႉ ႁဝ်းတေမႃးပၼ်လုၵ်ႈလၢၼ်ႁဝ်းၵိၼ် ၼင်ႇႁိုဝ်ၶဝ်တေဢမ်ႇပဵၼ်ၵူၼ်းတိုဝ်ႉတၼ် တေပဵၼ်ၵူၼ်းဝႃႈငၢႆႈထွမ်ႇၵႂၢမ်း။ ပိူၼ်ႈႁႂ်ႈလၢႆႈဝၢၼ်ႇ လၢႆႈဢွၵ်ႇ ဢွၵ်ႇၼႂ်းၵွၵ်းသွမ်းတေႃႇ မႃးသႂ်ႇၼႂ်းဝၢၼ်ႇ တီႈႁဝ်းၵိၼ်ၶဝ်ႈၵိၼ်ၽၵ်းၼႆႉ ၸွင်ႇၶႂ်ႈႁႂ်ႈလုၵ်ႈလၢင်းႁဝ်း လႆႈၵိၼ်လႆႈယမ်ႉ။ မွင်ၵေႃႉဢမ်ႇပွင်ႇၸႂ် ၸုၼ်ႉသွမ်းတေႃႇလူင်းမႃး ႁႆႈၵမ်းလဵဝ်ဢႃႈ။ မိုဝ်းၸူၵ်းၵိၼ်ၼႂ်းၵွၵ်းသွမ်းတေႃႇ ၼႂ်းၽိူၼ်သွမ်းတေႃႇၵမ်းလဵဝ် ၸိူင်ႉၼင်ႇၼၼ် ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ မိူၼ်ၼင်ႇဢဝ်တူဝ်ႁဝ်းၼႆႉ လႆႈၵႂႃႇယူႇ မိူၼ်ၼင်ႇႁဝ်းလႆႈၼင်ႈယူႇၼိူဝ်ၶဵင်ႇၽြႃး တႅၵ်ႇၵၼ်ႁႂ်ႈမၼ်းပဵင်းၵၼ်တင်းၽြႃးပဵၼ်ၸဝ်ႈ ဢမ်ႇၸႂ်ႈၶႃႈၼႃႈ။ ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်း ပိူၼ်ႈတေလႆႈလၢႆႈၽိူၼ် လၢႆႈဝၢၼ်ႇသွမ်းတေႃႇ ၵွၵ်းသွမ်းတေႃႇ ၸွင်ႇၵွႆႈႁႂ်ႈလုၵ်ႈလၢင်းလုၵ်ႈလၢၼ်လႆႈၵိၼ်။ ဢီႈသင်ၵေႃႈယဝ်ႉ တီႈႁဝ်းလႆႈလဵင်ႉ တီႈႁဝ်းလႆႈတၢင်တေႃႇၽြႃးပဵၼ်ၸဝ်ႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉပဵၼ်တၢင်းၵျၢင်ႉလီၵမ်လီၶိူဝ်းတႆး။ မိူဝ်ႈၼႆႉပဵၼ်ဝၼ်းမူၺ်ႉလွင်ႈၽီ ဢမ်ႇလီမီးမႃႇသႃႇ ပၢင်သွမ်းၽင်ၽီၽဝ်ၽီၼေႃႈ။ လဵင်ႉၽီလဵင်ႉၸဝ်ႈ တီႈဢမ်ႇပဵၼ်ပုၼ်ႈၽွၼ်းလီ ၶွၼ်ၽႂ်ပၢႆႈ မိူဝ်ႈၼႆႉႁွင်ႉၶွၼ် ၶွၼ်ၵေႃႈဢမ်ႇမႃး ပၢႆဢမ်ႇပေႃး။ မိူဝ်ႈၼႆႉပဵၼ်ဝၼ်းၽီၵိၼ်မႃ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ ၼႂ်းဝၼ်းမိူဝ်ႈၼႆႉၶႃႈ။ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃႈ ၶူၼ်ႁူဝ်ငေႃး ၶူၼ်ႁူဝ်လွင်ၼႆႉ မိူဝ်ႈၼႆႉလီငိူင်ႉဝႄႈၶႃႈ။ ၵူၺ်းၼႃႇ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈၵေႃႇတင်ႈပုၵ်ႇတင်ႈ ပဵၼ်ဝၼ်းဢွၼ်တၢင်းသုတ်း ႁူပ်ႉထူပ်းယၢမ်းမိူဝ်ႈၼႆႉ မိူၼ်ၼင်ႇတႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ်မိူဝ်ႈၼႆႉ ဢလူဝ်းလူဝ်းလူဝ်း ၽူႈလႆႈၵူဝ်းၵႆႇတႆႈၼႆႉ ပဵၼ်ဢၼ်ၶႅမ်ႉလီတွၼ်းၼႃႈ။ ႁူပ်ႉထူပ်းယၢမ်းဝၼ်းမႃႇၶပုၵ်ႉၸေႃႇ တီႈဝႃႈ ၸဝ်ႈၸၢင်း တီႈပုတ်ႉထၵေႃးတမ ၽြႃးပဵၼ်ၸဝ်ႈ လႆႈဢဝ်ၺၢပ်ႈ လႆႈဢဝ်ၶၢမ်ႇပဵၼ်ၸၢင်း လႆႈဢွင်ႇမႅင်ႇပဵၼ် ဢရႁၼ်ႇတႃႇ ၵူႈၸဝ်ႈၵူႈပႃး တင်းသွင်မုၵ်ႉသွင်ၸုမ်း ပီႈၼွင်ႉႁဝ်းၶႃႈၼေႃႈ ပွင်လေႃးၵၼ် ပဵၼ်ဢရႁၼ်ႇတႃႇ ပဵၼ်ၸဝ်ႈရႁၢၼ်း 1,250 ပႃး 1,250 ပႃး ၵျႂႃႇၵၼ်မႃး သီႇၼႃႈမိူင်းပႅတ်ႇၽၢႆႇ ဝိၼ်ႇဝၢႆႇၵႂႃႇတီႈၵျွင်းဝေႇလုဝုၼ်ႇ ၵွပ်ႈပိူဝ်ႈဢဵၼ်းဢၢၼ်း တီႈတေၵႂႃႇထွမ်ႇ ဢေႃးဝႃႇတတြႃး ၶွင်ပုတ်ႉထၵေႃးတမ ၽြႃးပဵၼ်ၸဝ်ႈ။ သူးတွင်းထိုင်မိူဝ်ႈၼႆႉ ႁဝ်းတေလႆႈပိင်ႇၺႃႇၺၢၼ်ႇလီ ပရိယတ်ႉတိသႃႇသၼႃႇ တေပေႃႇမႃးၼႂ်း မၼေႃးၵၢမ်ႇမၢၵ်ႇႁူဝ်ၸႂ်ႁဝ်း တေပေႃႇမႃးၼႂ်းၵႄႈၵၢင်မၢၵ်ႇဢွၵ်းဢေႃ ပိင်ႇၺႃႇၺၢၼ်ႇႁဝ်း သိၼ်သမႃႇထိႁဝ်း မၼ်းတေလီသေဢွၼ်တၢင်းသေၵဝ်ႇ။ ဝူၼ်ႉဢီႈသင်ၵေႃႈ ဝူၼ်ႉယဝ်ႉၵေႃႈ ၶျႃႉပၵ်းပိူင်ယဝ်ႉၵေႃႈ ႁူႉၸၵ်းတီႈတႄႇတီႈၵႂႃႇ တီႈမၼ်းတေသုတ်းသဵင်ႈ ယဝ်ႉၵေႃႈ တီႈဝူၼ်ႉလႆႈ ႁဝ်းၵေႃႈႁဵတ်းလႆႈ၊ မွင်ၵေႃႉဝူၼ်ႉလႆႈ ႁဵတ်းဢမ်ႇလႆႈ မိူဝ်ႈပူၼ်ႉမႃး သူးတွင်းထိုင်မိူဝ်ႈၼႆႉ ႁဝ်းၵေႃႈတေ တီႈႁဝ်းဝူၼ်ႉလႆႈၼၼ်ႉ ႁဝ်းတေႁဵတ်းလႆႈ၊ ႁဵတ်းလႆႈယဝ်ႉ ႁဝ်းတေသႃႇယႃႇသိူဝ်းၸႂ် ၼႂ်းတၢင်းတီႈႁဝ်းတေႁဵတ်းႁႅၵ်ႈ ၼႂ်းပၢၼ်ပဵၼ်ၵူၼ်းၼၼ်ႉၶႃႈယဝ်ႉ။ မၼ်းတေပေႃႇမႃး ၼႂ်းၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ဝၼ်းမိူဝ်ႈၼႆႉၶႃႈ။ ပၢႆဢမ်ႇပေႃးၶိင်ႇၼႃႇလီႇ ၵွင်းမွင်းယၢမ်းမျၢတ်ႈ ဢလူဝ်း ၶိတ်းတူၵ်းသႂ်ႇၼင်ႇပၢတ်ႇပႅတ်ႈ ၸိုဝ်ႈလႃႇၸႃႇယၢမ်း ယၢမ်းပဵၼ်မင်ႇၵလႃႇ တႃႇဢႃႇၼႃႇ ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၼၼ်ႉ ႁဝ်းၶႃႈတေလႆႈၼမ် မိူၼ်ၼင်ႇဢႃႇၼႃႇၶွင်ရႃႇၸႃႇ ၽူႈဢုပ်ႉပိူင်ႇဝၢၼ်ႈမိူင်းၼၼ်ႉၶႃႈယဝ်ႉ။ ပဵၼ်ပုၼ်ႈၽွၼ်းလီၼႃႇ။ မိူဝ်ႈၼႆႉ ပၢႆဢမ်ႇပေႃးလွင်ႈၽုၵ်ႇလွင်ႈသွမ်ႈ ဢဝ်မွၵ်ႇဢဝ်လူင်လႆႈလီၼႃႇၶႃႈ။ မိူဝ်ႈၼႆႉ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႅၼ်းၼႂ်းသူၼ်ပႃႇ 16 လႅမ်ႈ ပဵၼ်ဝၼ်းမႁႃႇသလေႃးၵ လႆႈၸဝ်ႈယွတ်ႈၸွၼ် ထီးမႃးၵူဝ်းၵႂၢႆႇ လႆႈလီၼႃႇၶႃႈ။ ၵုင်ႇၵူၼ်းမုၼ်ငဝ်း ယူႇမိူၼ်ၼင်ႇထီးသုင်တီႈသုတ်းၼၼ်ႉၼေႃႈ။ သၢႆၶူၼ်ႁူဝ်လႆႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းလႆႈလီ တေၸႃႉၽုၺ်ႇၸိုဝ်ႈၶူဝ်းၵုၼ်ႇ ၵေႃႈၶႅမ်ႉလီၼႃႇ ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ။ ႁႂ်ႈၵႃႈဢွင်ႇၶၢႆမၢၼ် လုၵ်ႈလၢင်းလုၵ်ႈလၢၼ်ၵေႃႈ ႁႂ်ႈၶိုၼ်ႈယႂ်ႇတူဝ်ႈတွၼ်းၵၼ်ၶႃႈ။ တႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ်မိူဝ်ႈၼႆႉ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းသေလႄႈ သူးတွင်းထိုင်ဢဝ် တေဢမ်ႇၽိတ်းပိူင်ႁိူင်းၵိူင်း ၼႂ်းမၢႆမီႈဝၢၼ်ႈမိူင်း၊ တေဢမ်ႇႁိူင်းၵိူင်း ၼႂ်းၶေႃႈပိၺ်ႇၸသီႇလႁႃႈပႃး တီႈႁဝ်းဢဵၼ်းဢၢၼ်း မီးတၢင်းၵဵဝ်ႇၸႃး ပၵ်းပိူင်ယိူင်းမၢႆ ၶျႃႉဝႆႉၸမ်ၵႆတၢၼ်ႇလႂ် ၼင်ႇႁိုဝ်ပၵ်းပိူင်ယိူင်းမၢႆႁဝ်းၼၼ်ႉ တေလႆႈၸဵဝ်းၵႂႃႇ ႁွတ်ႈၵႂႃႇၽႅဝ် ႁွတ်ႈၽႅဝ်ယဝ်ႉၼႆၵေႃႈ ၼင်ႇႁိုဝ်ႁဝ်းၶႃႈ တေလႆႈၸႂ်ႉၸၢမ်ႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် မွင်ၵေႃႉပၢတ်ႈထၼႃႇ ၶႂ်ႈလႆႈၵေႃႉႁၵ်ႉၵေႃႉပႅင်း တၢင်းႁၵ်ႉတၢင်းပႅင်း သူးတွင်းထိုင် မီးၵေႃႉႁၵ်ႉၵေႃႉပႅင်း မေႃလူလွမ်လုမ်းလႃး တႄႇၼႃႈႁိူၼ်းတႃယေးၸွမ်းၵၼ်ယဝ်ႉ ၸွႆႈၵၼ်ႁဵတ်းႁၢင်ႈသၢင်ႈပွင် ၶိုင်ပွင်ၼႃႈႁိူၼ်းတႃယေး တူဝ်ၽႂ်ၸႂ်မၼ်းသေလႄႈ ၼင်ႇႁိုဝ်တေမီးတၢင်းတတ်းၵတ်းယဵၼ် တဵတ်ႇယဵၼ် ၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ ၵၢမ်ႇၸတႃႇဝႃႇသၼႃႇ ပဵၼ်ၼႃႈႁိူၼ်းယဝ်ႉ ၽူဝ်လႄႈမေး မေးလႄႈၽူဝ် ဢမ်ႇဝဝ်းဢမ်ႇမွင် တူၵ်းထွင်ႇဝၢၼ်ႈမိူင်းလႂ် ၵၢမ်ႇၸတႃႇဝႃႇသၼႃႇ ႁိူဝ်ႈႁိူင်းပိူင်းသႂ်သေလႄႈ ႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၼ်ၶိုၼ်ႈ မီးတၢင်းၸိုၼ်ႈသႃႇ မီးတၢင်းသႃႇယႃႇသိူဝ်းၸႂ်ယဝ်ႉ ၶမ်ႈၼႂ်မိူဝ်ႈလႂ်သေတႃႉၼႆၵေႃႈ ဢမ်ႇလႆႈပေႉၵိၼ်ၵၼ် ၽူဝ်ဢမ်ႇပေႉၵိၼ်မေး မေးဢမ်ႇပေႉၵိၼ်ၽူဝ် ၽူဝ်မေးသိုဝ်ႈယူဝ်းတေႃႇၵၼ်သေလႄႈ ဢဝ်တၢင်းသိုဝ်ႈယူဝ်း ဢွၼ်ႁူဝ်ထူဝ်းတၢင်းလူင်း ဢလၢင်းလွင်ႈလႂ် ၼင်ႇႁိုဝ်တေဢုၵ်ႉၸႃႇပိၵ်ႉၸေးၼၼ်ႉ ၵႃႈၶၼ်တၢၼ်ႇၽူဝ်မၼ်း ၼမ်လိူင်ႇတွၼ်းၵႂႃႇၼႃႈ ၸူမ်းၸွမ်း မႄႈလဵင်ႉ တၢင်းမႄႈလိမ်း ပေႃႈလဵင်ႉ တီႈယူႇတၢင်းသၼ်ၵမ်ပႅင်း မႄႈပႃႈ ပေႃႈလုင်း တၢင်းမႄႈၵႃႉ ဢလူဝ်းလူဝ်းလူဝ်း ပေႃးဢမ်ႇထွမ်ႇၵႂၢမ်းပေႃႈၸေးလေးၼႆ ႁဝ်းဢမ်ႇမီးမိူၼ်ၼင်ႇပိူၼ်ႈၼေႃႈ။ မိူဝ်ႈပူၼ်ႉမႃး 5 ပီပူၼ်ႉမႃး ပေႃႈၸေးလေးလၢတ်ႈဝႃႈ ႁႂ်ႈသိုဝ်ႉၶမ်းဝႆႉ တူၺ်းဢဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ သိုဝ်ႉတီႈလိၼ် ၵႃႈမၼ်းၵေႃႈၶိုၼ်ႈယူႇ ၵူၺ်းၼႃႇ ပေႃးတေၶၢႆမႃး မၼ်းၵေႃႈၸႂ်ႉၶၢဝ်းယၢမ်းဢိတ်းၼိုင်ႈ ၵူၺ်းၼႃႇ ၶမ်းၼႆႉ ႁဝ်းတေၵႂႃႇလၢႆႈၵႅပ်ႉလဵဝ်ၵေႃႈလႆႈဢႃႈ ပီႈၼွင်ႉႁဝ်းၶႃႈၼေႃႈ။ ဢဝ်တႅင်ႈၶမ်းၵႂႃႇၶၢႆၵႅပ်ႉလဵဝ်ၵေႃႈလႆႈဢႃႈ။ ဢဝ်ၶမ်းတီႈပိူၼ်ႈၶႅၵ်ႇႁဵတ်းပဵၼ်သၢႆၶေႃးသွႆးၵဵဝ်း ႁဝ်းၵႂႃႇတေၵႂႃႇၶၢႆ ၵမ်းၵေႃႈလႆႈဢဝ်ဢႃႈ။ မၼ်းပဵၼ်ၼင်ႇၼႆၶႃႈ။ ၵႃႈၶၼ်တၢၼ်ႇၽူဝ်း ၸူမ်းၸွမ်းၶႃႈ ၸူမ်းၸွမ်း ပီႈၼွင်ႉတၢင်းလမ်းပၢင်းပႃး ပီႈၼွင်ႉတၢင်းမႄႈသၢႆပႃး ပီႈၼွင်ႉတၢင်းၵဵင်းႁၢႆး ပီႈၼွင်ႉမိူင်းၽၢင် ပီႈၼွင်ႉဝဵင်းႁႅင် ပီႈၼွင်ႉမိူင်းပၢႆး ပီႈၼွင်ႉမႄႈႁွင်ႈသွၼ် ပီႈၼွင်ႉတၢင်းရယွင်းပႃး ၸိူဝ်းၸႃႉႁူႉဢၵျူဝ်းမၼ်းၵေႃႈ ဢလူဝ်ႇလူဝ်ႇ ပွင်ႇၸႅင်ႈလႅင်းပၼ် ပီႈၼွင်ႉႁဝ်းၶႃႈၼေႃႈ။ မၢင်ၵေႃႉၵေႃႈ ပိူၼ်ႈသိုဝ်ႉဝႆႉ ပေႃးလႆႈပဵၼ် 20-30 ၵျၢပ်ႈယဝ်ႉ။ ၶၼ်မၼ်းၶိုၼ်ႈမိူဝ်ႈလႂ် ႁဝ်းၵႂႃႇၶၢႆႁေ ဢိတ်းလဵဝ် ပေႃးၸေးလေး ဢဝ်ဢမျၢတ်ႈၼမ်ႉတွၼ်းၼၼ်ႉ မႃးႁဵတ်းတၢင်ႇမဵဝ်းထႅင်ႈ။ ဢူဝ်း ငိုၼ်းၶမ်းႁဝ်း မၼ်းဢွၵ်ႇမွၵ်ႇ ဢွၵ်ႇၶီႈ ဢွၵ်ႇမွၵ်ႇယူႇတႃႇသေႇ ၼၼ်ႉၼေႃႈ မွၵ်ႇၶိုင်ပွင်။ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈဝႃႈ ႁဝ်းလႆႈၵူဝ်းၵႂၢႆႇ သြႃႇလီသြႃႇမျၢတ်ႈ သိၼ် သမႃႇထိ ပိင်ႇၺႃႇ တႃႇႁဝ်းတေၶုၵ်းၶူၼ်ႉဝူၼ်ႉ ႁဵတ်းတၢင်းသၢင်ႈပွင်လွင်ႈလႂ်ၼႆႉ ဢမ်ႇမီးတၢင်းလပ်းသိင်ႇၽိတ်း မႃးယႃႉတဝ်ႈၵဝ်း မီးတၢင်းႁိူင်းပိူင်သႂ်လူး။ ဢၼ်ၼႆႉ ပိူၼ်ႈယုမ်ႇယမ်တႄႉ ၼပ်ႉယမ်တႄႉ ပီႈၼွင်ႉႁဝ်းၶႃႈ။ ၸူမ်းသိူဝ်းၸွမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးမိူဝ်ႈၼႆႉ ပိူၼ်ႈလႆႈတႆႈ 1 လိူၼ်ၼႆႉ ပိူၼ်ႈဢမ်ႇၵၢတ်ႈဢမ်ႇၵျႃႇ ဢေႇတီႈသုတ်း သၢမ်ပၢတ်ႈ ပေႃးၸေးလေး ငဝ်းလိူၼ် ၵၢင်လိူၼ် ပၢႆလိူၼ် လိူၼ်မူၼ်း လိူၼ်လပ်းၼႆႉ ႁဝ်းဢမ်ႇၵၢတ်ႈဢမ်ႇၵျႃႇလႃးလႃး ၼၼ်ႉၶႃႈယဝ်ႉ။ ပီႈၼွင်ႉႁဝ်းၶႃႈ ႁဵတ်းႁႂ်ႈတၢင်းၵဵဝ်ႇၸႃးပိူၼ်ႈ ပႅၵ်ႉသမ်ႉဝႃႈ ႁဝ်းၶႃႈဢမ်ႇလႆႈတိူဝ်ႉထီႇ ဢၢၼ်ႇႁူဝ်သႅၼ်ႁူဝ်လၢၼ်ႉသေတႃႉၼႆၵေႃႈ ဢလူဝ်ႇလူဝ်ႇ လွင်ႈၼႃႈၵၢၼ်ႁဝ်း ၶႅမ်ႉၼႃႇ ပေႃးၸေးလေး ၼႃႈၵၢၼ်ႁဝ်း ဢမ်ႇႁၢမ်ႁေ ပွၵ်ႈတီႈဢမ်ႇပႆႇယဝ်ႉ တီႈၼိုင်ႈ ပွၵ်ႈၶဝ်ႈမႃးထႅင်ႈ ၼၼ်ႉၶႃႈယဝ်ႉ။ ပီႈၼွင်ႉႁဝ်းၶႃႈ မၢင်ၵေႃႉၵေႃႈ ၺႃးပေႃႈလဵင်ႉမႄႈလဵင်ႉတီႈလီလီ၊ မၢင်ၵေႃႉ ၺႃးၼႃႈၵၢၼ်လီ၊ မၢင်ၵေႃႉ လႆႈလုၵ်ႈလၢင်းတီႈလီ၊ မၢင်ၵေႃႉ လႆႈၽူဝ်တီႈလီ၊ မၢင်ၵေႃႉ လႆႈမေးတီႈလီ။ ဢလူဝ်ႇလူဝ်ႇ မၢင်ၵေႃႉၼႆႉၵေႃႈ မိူၼ်ၼင်ႇဝႃႈ မိူၼ်ၼင်ႇလႆႈယူႇမိူင်းၼိပ်ႉပၢၼ်ႇ မိူင်းၵူၼ်းၼႆႉ ဢမ်ႇလႆႈထုပ်ႉပေႃႉႁႅမ်ငႅၼ်း ယႃႉတဝ်ႈၵဝ်း သိူင်ႇၵိၼ်သိမ်းၵိၼ်တေႃႇၵၼ်။ ၼၼ်ႉၵွပ်ႈပိူဝ်ႈဝႃႈ သဵၼ်ႈသၢႆမၢႆတၢင်း တီႈယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇၼၼ်ႉ တၢင်းႁၵ်ႉၵူၼ်းသွင်ၵေႃႉ တၢင်းႁၵ်ႉပေႃႈမႄႈလုၵ်ႈ ၽူဝ်လႄႈမေး မေးလႄႈၽူဝ် ၵူၼ်းၵေႃႉပေႃႈၵေႃႉမႄႈ မႃးယူႇၼႂ်းၵႄႈၵၢင်ၵၼ်ယဝ်ႉ ပိူၼ်ႈဢဝ်မဵတ်ႉတႃႇတြႃးၼႆႉ သေႇဝႆႉၼႂ်းၵႄႈၵၢင် တၢင်းႁၵ်ႉတၢင်းပႅင်းတေႃႇၵၼ် ႁဵတ်းႁႂ်ႈမီးဝၼ်းမိူဝ်ႈၼႆႉ။ မဵတ်ႉတႃႇတြႃးမၼ်း လုၵ်ႉတီႈလႂ်မႃးလႃႇ၊ လုၵ်ႉတီႈႁဝ်းလူလွမ်လုမ်းလႃး မၼေႃးၵၢမ်ႇၸႂ်ႁဝ်းယူႇတႃႇသေႇ။ ဝၼ်းသိၼ်ဝၼ်းၽြႃးၼႆႉ လႆႈဝႆႈၽြႃးၸွမ်းၵၼ် ႁပ်ႉၶၢမ်ႇတုင်းသုင်းသွင် ထပ်ႈထႅင်ႈ ပိၼ်ႇၸသီႇလႁႃႈပႃး ၸွမ်းၵၼ်ၵဵဝ်ႇၸႃး လိူၵ်ႈယူၺ်းတူၺ်းႁၼ်ဝႃႈ ဢၼ်လႂ်ပဵၼ်ဢေႃးဝႃႇတတြႃးၼေႃႈ၊ ပရိယတ်ႉတိသႃႇသၼႃႇ ပဵၼ်ၼင်ႇႁိုဝ်ၼေႃႈ၊ ပတိပတ်ႉတိသႃႇသၼႃႇ ပဵၼ်ၼင်ႇႁိုဝ်ၼေႃႈ၊ ပတိဝေႇတသႃႇသၼႃႇ ပဵၼ်ၼင်ႇႁိုဝ်ၼေႃႈ။ ပွင်ႇၸႅင်ႈလႅင်း ၼႂ်းသၢမ်ၶေႃႈၼႆႉယဝ်ႉ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၼိပ်ႉပၢၼ်ႇမိူင်းၵူၼ်းၵေႃႈ ၸမ်ၶဝ်ႈမႃးဢေႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈၽိတ်ႈပၢင်း ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃးတႆႈမိူဝ်ႈၼႆႉ လႆႈၵႂႃႇႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵၼ်ဝႆႉ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ႁူမ်ႈႁွမ်းပွင်လႆႈတီႈမႄႈပႃႈဝၼ်းၼႃး ပေႃးပဵၼ်တီႈၵျွင်းဝတ်ႉၽြႃးသိင်ၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်းၶႃႈ ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႉၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ၼႂ်းၸွမ်တွင်း တူင်ႇဝဵင်း ၸႄႈဝဵင်းၸွမ်တွင်း မီးႁဵတ်းတီႈၶႃႈ တီႈၵျွင်းတီႈႁဝ်းယၢမ်ႈၽိတ်ႈပၢင်းၵႂႃႇဝႆႉပၼ်ၵေႃႈ မိူဝ်ႈလဵဝ်ဢမ်ႇလႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉၼေႃႈ။ ပီႈၼွင်ႉၸွမ်တွင်း တၢင်းလွႆတဝ်ႉ ၵႂႃႇတီႈႁွတ်ႈၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဢၼ်ၼႆႉၶႃႈ မႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်ႉ သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႉၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈၶႃႈ။ သႅင်ႇတီႈပိူၼ်ႈၶၢႆၶဝ်ႈၽၵ်း သႅင်ႇၼွင်ႉၼၢင်းလႅင်ၼေႃႈ။ တၢင်းဝဵင်းၶုၼ်ယူမ်းဢေႃႈ ပုၵ်ႉၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ ပဵၼ်ၸဝ်ႈၶွင် ပပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႉၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈၶႃႈ။ ဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ဢမ်ႇၼၼ်ၵေႃႈ ၵႂႃႇတီႈဝၢၼ်ႈမွၵ်ႇၸမ်ပေႇ တီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်မႄႈထဝ်ႈယုင်ႇၵေႃႈလႆႈ။ ၵပ်းသိုပ်ႇတွင်ႈထၢမ် တီႈမႄႈပႃႈယုၼ်ႉ ပေႃႈပုင်ႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၼၼ်ႉၵေႃႈလႆႈ။ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ် ၶိၼ်းၵၼ်ၼေႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃဢေႃႈ မႃးၼႂ်းဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃႇ မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပူႇၸေႃႇၵူဝ်းၵွႆႇ ႁူမ်ႈႁွမ်းပွင် တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမိူင်းၽၢင် ပီႈၼွင်ႉၵဵင်းလၢဝ် မိူင်းငၢႆး ပီႈၼွင်ႉတၢင်းမႄႈတႅင် တွင်ႈထၢမ်ၵူၼ်းပွၵ်ႉတေႃႇႁူး သိုဝ်ႉၸူၵ်ႈသိုဝ်ႉလၢပ်ႈလႆႈဝၼ်းလႂ် ပေႃႈၸေးလေးတေပဵၼ်ပုၼ်ႈၽွၼ်းလီဢေႃႈ။ ပွၵ်ႉတေႃႇႁူးဝၼ်းပုတ်ႉ ပိူၼ်ႈႁႂ်ႈၽႄပဵၼ်သွင်ၶိင်ႇ ပီႈၼွင်ႉႁဝ်းၶႃႈၼေႃႈ။ ၵေႃႉလႂ်ၵိူတ်ႇၺႃးဝၼ်းပွၵ်ႉတေႃႇႁူးဝၼ်းပုတ်ႉ ၵိူတ်ႇဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ပိူၼ်ႈႁွင်ႉပွၵ်ႉတေႃႇႁူးၵၢင်ၶိုၼ်းယႃႇႁူႉ။ ယဝ်ႉၵေႃႈ ပေႃးၵိူတ်ႇဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ၼၼ်ႉပိူၼ်ႈႁွင်ႉဝႃႈ ပွၵ်ႉတေႃႇႁူးၵၢင်ဝၼ်း။ ၵူၼ်းပွၵ်ႉတေႃႇႁူးၵၢင်ဝၼ်း လွင်ႈသီလူတ်ႉလႃးၵႃးၶီႇၸႃႉၸိူဝ်းၼႆႉ ပိူၼ်ႈလႄႉၵၼ်ငိူင်ႉဝႄႈသီၶွင်ႇလႄႈ ပိူင်မၢၵ်ႇၸွၵ်း ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႉၵၼ်သုင်သွင်ၸႂ်ႉ သီသွမ်ႇထဝ်ႈသွမ်ႇၼုမ်ႇ သီၶမ်း သီၵမ်ႇထဝ်ႈ သီၼမ်ႉထၢၼ်ႇၼမ်ႉသၵျႃး ပေႃးသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းဢုၵ်ႉၸႃႇပိၵ်ႉၸေး တေၼမ်လိူင်ႇၸွမ်းမႃး လႄႉၵၼ်သုင်သွင်ၸႂ်ႉ သီမုၼ်ထဝ်ႈမုၼ်ၼုမ်ႇ သီၵမ်ႇထဝ်ႈ ပေႃးႁႂ်ႈမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ် လႄႉၵၼ်သုင်သွင်ၸႂ်ႉ သီၶၢဝ် သီလမ် သီၶဵဝ် သီလိူင်ၼုမ်ႇ။ ၵူၼ်းပွၵ်ႉတေႃႇႁူးၵၢင်ဝၼ်း ပွၵ်ႉတေႃႇႁူးၵၢင်ၶိုၼ်း ၵိူတ်ႇၺႃးဝၼ်းပွၵ်ႉတေႃႇႁူးဝၼ်းပုတ်ႉ ဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ပွၵ်ႉတေႃႇႁူးၵၢင်ၶိုၼ်း ၵႂၢမ်းတႆးႁဝ်းႁွင်ႉဝႃႈ ယႃႇႁူႉ ၸဵတ်းလုၵ်ႈဝၼ်းပႅတ်ႇယႃႇႁူႉ သီလူတ်ႉလႃးၵႃးၶီႇ ထူင်ပႅၵ်ႉတိူၵ်ႈပႅၵ်ႉ ႁဵတ်းႁၢင်ႈႁဵတ်းၽၢင် ၼုင်ႈၶူဝ်းလဵင်း ပိူၼ်ႈလႄႉၵၼ်ငိူင်ႉဝႄႈသီပိူင်မၢၵ်ႇၸွၵ်းလႄႈ သီၶမ်းၶႃႈဢေႃႈ။ ၼင်ႇႁိုဝ် ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႉၵၼ်သုင်သွင်ၸႂ်ႉ သီလႅင် သီၼမ်ႉထၢၼ်ႇ ၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းဢုၵ်ႉၸႃႇပိၵ်ႉၸေး တေၼမ်လိူင်ႇၸွမ်းမႃး လႄႉၵၼ်သုင်သွင်ၸႂ်ႉ သီလမ် သီမုၼ်ထဝ်ႈမုၼ်ၼုမ်ႇ ၼမ်ႉထၢၼ်ႇ ၼမ်ႉသၵျႃး မဵတ်ႉတႃႇတြႃးယူႇလူၺ်ႈၵၼ်လႆႈ လႄႉၵၼ်သုင်သွင်ၸႂ်ႉ သီၶွင်ႇ သီၵမ်ႇထဝ်ႈ သီသွမ်ႇထဝ်ႈသွမ်ႇၼုမ်ႇ ပွၵ်ႉတေႃႇႁူးၵၢင်ၶိုၼ်းယႃႇႁူႉၼေႃႈ။ ပွၵ်ႉတေႃႇႁူးၵၢင်ၶိုၼ်းယႃႇႁူႉ သိုဝ်ႉၸူၵ်ႈသိုဝ်ႉလၢပ်ႈ လႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၸၼေႇဝၼ်းသဝ် ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ပွၵ်ႉတေႃႇႁူးၵၢင်ဝၼ်း။ ၵူၼ်းပွၵ်ႉတေႃႇႁူးၵၢင်ဝၼ်း ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ပွၵ်ႉတေႃႇႁူးၵၢင်ၶိုၼ်းယႃႇႁူႉ။ လႄႉၵၼ်သိုဝ်ႉၸူၵ်ႈသိုဝ်ႉလၢပ်ႈ ပွၵ်ႉတေႃႇႁူးဝၼ်းပုတ်ႉၵၢင်ဝၼ်း ၵႂႃႇသိုဝ်ႉၺႃးၼႂ်းဝၼ်းတၼင်းလႃႇ ဝၼ်းၸၼ်ၶႃႈ။ ဢၼ်ၼႆႉပဵၼ်တၢင်းၵျၢင်ႉလီၵမ်လီၶွင်ၶိူဝ်းတႆးႁဝ်းၶႃႈၼေႃႈ။ ၸဵတ်းလုၵ်ႈဝၼ်းပႅတ်ႇယႃႇႁူႉ မီးဝၼ်းတီႈမၼ်းၵမ်ႉမၼ်းထွၵ်ႈတေႃႇၵၼ်လႄႈ လုၵ်ႈဝၼ်းတီႈမၼ်းဢမ်ႇထွၵ်ႈတေႃႇၵၼ်။ ပေႃးၶႂ်ႈၸၢမ်းတူၺ်းၵေႃႈၸၢမ်းလႃႈ ပီႈၼွင်ႉႁဝ်းၶႃႈ မွင်ၵေႃႉ လုၵ်ႈဝၼ်းသၢၼ်ၶတ်းၵၼ် လူင်းဢလၢင်းၸွမ်းၵၼ် ၵမ်းဢွၼ်တၢင်းပဵၼ်တႆးၵေႃႉလီၵၼ်ထူၼ်ႈ ပီႈၼွင်ႉလီၵၼ်ထူၼ်ႈ ႁဵတ်းၵႂႃႇႁဵတ်းမႃး ငိုၼ်းၶမ်းဢုၵ်ႉၸႃႇပိၵ်ႉၸေး လူင်းဢလၢင်းၸွမ်းၵၼ်ၼၼ်ႉ လႆႈဢဝ်ၶိုၼ်းမႃးပဵၼ်ယၢၼ်ႇသူႇၵၼ် လႆႈႁႅမ်လႆႈငႅၼ်း လႆႈမၢပ်ႇလႆႈမႂ် ႁဵတ်းၵႂႃႇႁဵတ်းမႃး မွင်ၵေႃႉ ပေႃးလႆႈႁႅမ်ငႅၼ်း ပေႃးလႆႈဢဝ်ၵွင်ႈၵၢင်ႇပိုတ်ႇၵၼ်လၢၵ်ႈၼၢၵ်ႈ ႁႅမ်ငႅၼ်းတေႃႇၵၼ် မီးမႃးတင်းၼမ်။ ပေႃးၸိူင်ႉၼင်ႇၼၼ် ၶိူဝ်းတႆးႁဝ်း ဢၼ်လႂ်လီငိူင်ႉ ဢၼ်လႂ်လီဝႄႈ ဢၼ်လႂ်ႁဝ်းတၢၼ်ႇလီပႆသဵၼ်ႈတၢင်းလႂ် ႁဝ်းၼပ်ႉယမ်ပုတ်ႉထၽႃႇသႃႇ ပုတ်ႉထသႃႇသၼႃႇၼႆလႄႈ မိူၼ်ၼင်ႇၶေႃႈပိၺ်ႇၸသီႇလႁႃႈပႃး တီႈပုတ်ႉထၵေႃးတမၽြႃးပဵၼ်ၸဝ်ႈ လႆႈၵေႃႇတင်ႈပုၵ်းတင်ႈၶုၵ်းၶူၼ်းဝူၼ်ႉဝႆႉပၼ် ႁႂ်ႈၸဝ်ႈသင်ႇၶႃႇရႁၢၼ်း လႆႈၶျႃႉပၼ် တၵႃႇထဝ်ႈဝၢၼ်ႈထဝ်ႈၼႃး လႆႈၵူဝ်ယမ် လႆႈၼပ်ႉယမ်ဝႃႈ ဢၼ်လႂ်လီငိူင်ႉလီဝႄႈ ပႃႇၼႃႇတိပႃႇတႃႇ ဝေႇရမၼိ ပိူၼ်ႈၸႂ်ႁၢမ်ႈလူး ဝႄႈ ၽႂ်လႂ်ဝႄႈလႆႈၵေႃႈ တေပဵၼ်ပုၼ်ႈၽွၼ်းလီ တေႃႇတူဝ်ၽႂ်ၸႂ်မၼ်း ဢမ်ႇၸႂ်ႈၶေႃႈယၢပ်ႇ ဢမ်ႇၸႂ်ႈၶေႃႈႁၢမ်ႈသီး ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ တၢင်းၵျၢင်ႉလီၵမ်လီၸႃႉၸိူဝ်းၼႆႉ ယူႇတီႈၵၢမ်ႇၽႂ်ဝူတ်ႈမၼ်း ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ မႄႈလိမ်းမႄႈတႅင်ၼႆႉ မိူဝ်ႈလဵဝ် ပူႇၸေႃႇၵူဝ်းၵွႆႇလႆႈ ၸမ်ထူၼ်ႈဢဝ်ဝႃႈ မိူဝ်ႈလဵဝ်ၼႆႉ ပီႈၼွင်ႉႁဝ်းၶႃႈၼေႃႈ ႁိမ်းၵၢတ်ႇမႄႈမႃးလႆႈ ပေႃးႁဝ်းယူႇၼႂ်းသဵၼ်ႈတၢင်း မႄႈတႅင်တေၵႂႃႇၵဵင်းလၢဝ် ႁဝ်းၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် တီႈၵၢတ်ႇမႄႈမႃးလႆႈ ငွၵ်းၵႂႃႇၽၢႆႇသၢႆႉ ၵႂႃႇပူႇၸေႃႇတီႈသႅင်ႇ တီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်းၶူၼ်ႁူဝ် ထွပ်ႉပႃႇပိူဝ်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇ တီႈပိူၼ်ႈႁပ်ႉၵိၼ်ၸၢင်ႈ လၢင်ႉလူတ်ႉလႃးၵႃးၶီႇ ဢဝ်ၵႃး ဢဝ်လူတ်ႉဢဝ်လႃး ၵႂႃႇဢၢပ်ႇၼမ်ႉၼၼ်ႉၼႃႇ ပီႈၼွင်ႉႁဝ်းၶႃႈ ႁိမ်းၵၢတ်ႇမႄႈမႃးလႆႈၼႆႉ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ်ၼၼ်ႉၼေႃႈ။ ယဝ်ႉၵေႃႈ တၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ တီႈမိူင်းငၢႆးဢမ်ႇလႄႈ ၽိတ်ႈပၢင်းၵႂႃႇဝႆႉပၼ်ယဝ်ႉၼေႃႈ။ ဢႃးၵူဝ်းမႃးတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉတၢင်းၸႆးပရႃႇၵၢၼ်ႇ မိူင်းၽၢင် ၵႂႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်ႇသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင် ၶွင်ၼႃႈတပ်ႉၶႃႈ။ ပီႈၼွင်ႉပဵင်းလူင်လၵ်းတႅင်ႇဢေႃႈ ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ။ မိူဝ်ႈလဵဝ် သႅင်ၸိၼ်းၸႅင်ႈၸေးပိူၼ်ႈ သုတ်ႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇ ထူဝ်ႇၽူး ႁၢင်ဝၢၼ်ႈ ၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ယဝ်ႉၵေႃႈ တၢင်းမုင်ႈပွၵ်ႉ သၼ်ယွမ်သၢမ်ပူး မိူဝ်းတီႈသၼ်ယွမ်သၢမ်ပူးၶႃႈ တီႈႁိူၼ်းမႄႈထဝ်ႈသႅင် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပေႃးၼႂ်းဝဵင်းဝဵင်းႁႅင်ဢေႃႈ ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉတၢင်းမိူင်းပၢဝ်ႉၶႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင် တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈ ပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ မိူဝ်ႈၽုၵ်ႈ တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ တေဢွၵ်ႇႁိူၼ်းၵႂႃႇ ၵႂႃႇၵႃႉၵႂႃႇၶၢႆ တေလႆႈႁဵတ်းၼင်ႇႁိုဝ်ဢေႃႈ ပေႃႈၸေးလေး တၢင်းၵျၢင်ႉလီၵမ်လီၶိူဝ်းတႆး ပႂ်ႉထႃႈထွမ်ႇယိၼ်း ၼႃႇမၸိုဝ်ႈသဵင် တေလႆႈႁူမ်ႈႁွမ်းပွင် ဝတ်ႉထုငိုၼ်းယူႇၶႃႈလႆႈဢေႃႈ။ ၵမ်းတေမႃး မဵတ်ႉတႃႇမင်ႇၵလႃႇ ႁေႃးဢၼုမေႃးတၼႃႇ သႃႇထုပၼ် ၵူႈၼႃႇမၸိုဝ်ႈသဵင်ၶႃႈ။ ဝၼ်းသိၼ်ဝၼ်းၽြႃး ၼင်ႇၼႆ ဝၼ်းမိူဝ်ႈၼႆႉၵေႃႈ ယွၼ်းဢဝ်ၵုင်ႇၵုၼ်းမုၼ်ငဝ်း ပလိၵ်ႈလူင် ၼႂ်း 11 သုၵ်ႈၼၼ်ႉ ဢဝ်သုၵ်ႈထီႉသွင် ဢဝ်ရတၼသုၵ်ႈ။ ရတၼသုၵ်ႈၵေႃႈ ၵေႃႈပွင်ႇဝႃႈ ပေႃးမႃးတၢင်းမိူင်းတႆးပွတ်းၸၢၼ်း ၵိုင်ႇမႃးတၢင်းမိူင်းထႆး ပိူၼ်ႈၵေႃႈႁွင်ႉဝႃႈ ရတၼသုၵ်ႈ။ ပေႃးၵိုင်ႇၵႂႃႇတၢင်းပူၼ်ႉတွင်ႇၵျီး ၵႂႃႇတၢင်းယၢၼ်ႇၵုင်ႇ ပိူၼ်ႈႁွင်ႉဝႃႈ ယတၼသုၵ်ႈ။ ၵေႃႈဢၼ်လဵဝ်ၵၼ်ၼႃႇ ၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇ မဵတ်ႉတႃႇပၼ်ပီႈၼွင်ႉတႆးႁဝ်းၶႃႈ လႆႈႁပ်ႉၶၢမ်ႇတုင်းသုင်သွင် ၵူမ်ႈၵွမ်ႈၼွမ်းဝႆႈဢဝ်ၸွမ်းၵၼ်ၶႃႈ။ သျႄးပၼ်ၼမ်ၼမ်ၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ပလိၵ်ႈလူင် ရတၼသုတ်ႉတပႃႇလိသေႃး။ ပၼိဓာၼတေႃး ပတၺ်ႇၺႃႇ တထႃႇၵတသ်ႉသ တသပႃႇရမိယော တသဥပပႃႇရမိယော တသပရမတ်ႉထပႃႇရမိယောတိ။ သမႃႇတိၺ်ႇၸ ပႃႇရမိယော ပၺ်ႇၸမႁႃႇပရိၸ်ႉသၵ်ႉၶေႇ လေႃးၵတသရိယံ ၺႃႇတတသရိယံ ပုတ်ႉထတသရိယန္တိ။ တေႇသေႃးသရိယႃႇယော ပသ်ၸိမၽဝေ ၵပဝေႃးၵန္တိ ၸႃႇတိင်ႇ ဢၽိၼိၵ်ႉၵမၼင်ႇ ပတႃႇၼသရိယံ ပေႃးထိပရင်ႇၵေႇ မႃႇရဝိၸယင်ႇ သပ်ႉပိၺ်ႇၺုတိၺႃႇၼပတိဝေႇတင်ႇ ထမ်ႇမၸၵ်ႉၵပဝတ်ႉတၼႃႇ ၼဝရေႃးၵုတ်ႉတရထမ်ႇမေႇတိ။ သပ်ႉပေႇပိ မေႇ ပုတ်ႉထၵုၼေႇ ဢဝိၸိတွႃႇ ဝေႇသလိယႃႇတိသု ပၵရၼ်ႇတရေႇသု တိယမရတိင်ႇ ပရိတင်ႇ ၵရောၼ်တေႃး ဢယသ်မႃႇ ဢႃႇၼၼ်ႇတထေႇရေႃး ဝိယ ၵရုၺ်ႇၺ ၸိတ်ႉတင်ႇ ဢုပတ္ထပိတွႃႇ ၵေႃးတိသတသႁသ်သေႇသု ၸၵ်ႉၵဝႃႇရေႇသု တေႇဝတႃႇ ယသ်ႉသၼင်ႇ ပတိၵ်ႉၶၼၼ်ႇတိ ယၼ်ႇၸ ဝေႇသလိယႃႇ ပုရေႇ လေႃးၵမၼုသ်သ တုဗ်ႉပိၵ်ႉၶ သမ်ႇပုတ်ႉထင်ႇ တိဝိထင်ႇ ၽယင်ႇ ၶိပ်ႉပမၼ်ႇတရထႃႇပေႇသိ ပရိတင်ႇ တမ်ႇ ပၼႃႇမႁေႇ။ ယႃႇၼိထ ၽူႇတႃႇၼိ သမႃႇၵတႃႇၼိ ၽူမ်ႇမႃႇၼိ ဝႃႇ ယႃႇၼိဝႃႇ ဢၼ်ႇတရိၵ်ႉၶေႇ သပ်ႉပေႇဝ ၽူႇတႃႇ သုမၼႃႇ ၽဝၼ်ႇတု ဢတေႃးပိ သၵေႇၸ သုၼၼ်ႇတု ၽႃႇသိတင်ႇ။ တသ်မႃႇႁိ ၽူႇတႃႇၼိ သမေႇတ သပ်ႉပေႇ မဵတ်ႉတင်ႇ ၵရောထ မၼုသ်သိယႃႇ ပၸႃႇယ တိဝသႃႇ ရတေႃးၸ ႁရၼ်ႇတိ ယေႇ ပလိင်ႇ။ တသ်မႃႇႁိ ၼေႇ ရၵ်ႉၶတ ဢပ်ႉပမတ်ႉတႃႇ။ ယင်ႇၵိၼ်ႇၸိ ဝိတင်ႇ ဢိထဝႃႇ ၽူႇလင်ႇဝႃႇ သၵ်ႉၵေႇသုဝႃႇ ယင်ႇ ရတၼင်ႇ ပၼီႇတင်ႇ ၼ ၼေႃး သမင်ႇ ဢတ်ႉတိ တထႃႇၵတေႇၼ ဢိတမ်ႇပိ ပုတ်ႉထေႇ ရတၼင်ႇ ပၼီႇတင်ႇ ဢေႇတေႇၼ သၸ်ႉၸေႇၼ သုဝတ်ႉထိ ႁေႃးတု။ ၶယင်ႇ ဝိရႃႇၵင်ႇ ဢမတင်ႇ ပၼီႇတင်ႇ ယတသ်ႉသၵႃႇ သၵ်ႉၵျမုၼိ သမႁိတေႃး ၼ တေႇၼ ထမ်ႇမေႇၼ သမတိ ၵိၼ်ႇၸိ ဢိတမ်ႇပိ ထမ်ႇမေႇ ရတၼင်ႇ ပၼီႇတင်ႇ ဢေႇတေႇၼ သၸ်ႉၸေႇၼ သုဝတ်ႉထိ ႁေႃးတု။ ယင်ႇ ပုတ်ႉထသေႇတေႃး ပရိဝုၼ်ႇၼယိ သုၸိင်ႇ သမႃႇထိမႃႇၼၼ်ႇတရိၵိၺ်ႇၺမႃႇႁု သမႃႇထိၼႃႇ တေႇၼ သမေႃး ၼ ဝိသတိ ဢိတမ်ႇပိ ထမ်ႇမေႇ ရတၼင်ႇ ပၼီႇတင်ႇ ဢေႇတေႇၼ သၸ်ႉၸေႇၼ သုဝတ်ႉထိ ႁေႃးတု။ ယေႇ ပုၵ်ႉၵလႃႇ ဢတ်ႉထသတင်ႇ ပသတ်ႉထ ၸတ်ႉတႃႇရိ ဢေႇတႃႇၼိ ယုၵႃႇၼိ ႁေႃၼ်ႇတိ တေႇ တၵ်ႉၶိၼေႇယႃႇ သုၵတသ်ႉသ သႃႇဝၵႃႇ ဢေႇတေႇသု တိၼႃႇၼိ မႁပ်ႉၽလႃႇၼိ ဢိတမ်ႇပိ သင်ႇၶေႇ ရတၼင်ႇ ပၼီႇတင်ႇ ဢေႇတေႇၼ သၸ်ႉၸေႇၼ သုဝတ်ႉထိ ႁေႃးတု။ ယေႇ သုပယုတ်ႉတႃႇ မၼသႃႇ တရေႇၼ ၼိၵႃႇမိၼေႃး ၵေႃးတမသႃႇသၼမ်ႇမိ တေႇ ပတိပတ်ႉတႃႇ ဢမတင်ႇ ဝိၵသျ လတ်ႉထမူႇတႃႇၼိ ပုတိင်ႇ ပုင်ႇၸမႃႇၼႃႇ ဢိတမ်ႇပိ သင်ႇၶေႇ ရတၼင်ႇ ပၼီႇတင်ႇ ဢေႇတေႇၼ သၸ်ႉၸေႇၼ သုဝတ်ႉထိ ႁေႃးတု။ ယႃႇတိရၶီႇရေႃး ပရဝိသိတေႃး သိယႃႇ ၸတုၽိဝတေႇႁိ ဢသမ်ႇပၵမ်ႇပိယေႃး Tathūpamaṃ sappurisaṃ vadāmi, yo ariyasaccāni avecca passati, idampi saṅghe ratanaṃ paṇītaṃ, etena saccena suvatthi hotu. Ye ariyasaccāni vibhāvayanti, gambhīrapaññena sudesitāni, kiñcāpi te honti bhusaṃ pamattā, na te bhavaṃ aṭṭhamamādiyanti, idampi saṅghe ratanaṃ paṇītaṃ, etena saccena suvatthi hotu. Sahāvassa dassanasampadāya, tayassu dhammā jahitā bhavanti, sakkāyadiṭṭhi vicikicchitañca, sīlabbataṃ vāpi yadatthi kiñci, catūhapāyehi ca vippamutto, chaccābhiṭhānāni abhabba kātuṃ, idampi saṅghe ratanaṃ paṇītaṃ, etena saccena suvatthi hotu. Kiñcāpi so kammaṃ karoti pāpakaṃ, kāyena vācā uda cetasā vā, apāpaṃ so tassa paricchadāya, abhabbatā diṭṭhapadassa vuttā, idampi saṅghe ratanaṃ paṇītaṃ, etena saccena suvatthi hotu. Vanappagumbe yathā phussitagge, gimhānamāse paṭhamasmiṃ gimhe, tathūpamaṃ dhammavaraṃ adesayi, nibbānagāmiṃ paramaṃ hitāya, idampi buddhe ratanaṃ paṇītaṃ, etena saccena suvatthi hotu. Varo varaññū varado varāharo, anuttaro dhammavaraṃ adesayi, idampi buddhe ratanaṃ paṇītaṃ, etena saccena suvatthi hotu. Khīṇaṃ purāṇaṃ navaṃ natthi sambhavaṃ, virattacittāyatike bhavasmiṃ, te khīṇabījā avirūḷhichandā, nibbanti dhīrā yathāyaṃ padīpo, idampi saṅghe ratanaṃ paṇītaṃ, etena saccena suvatthi hotu. Yānīdha bhūtāni samāgatāni, bhummāni vā yāni va antalikkhe, tathāgataṃ devamanussapūjitaṃ, buddhaṃ namassāma suvatthi hotu. Yānīdha bhūtāni samāgatāni, bhummāni vā yāni va antalikkhe, tathāgataṃ devamanussapūjitaṃ, dhammaṃ namassāma suvatthi hotu. Yānīdha bhūtāni samāgatāni, bhummāni vā yāni va antalikkhe, tathāgataṃ devamanussapūjitaṃ, saṅghaṃ namassāma suvatthi hotu. Ratanasuttaṃ niṭṭhitaṃ. Sādhu, sādhu, sādhu. သႃႇထု သႃႇထု သႃႇထု။ ၶၢမ်ႇမိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းသႃႇထု ဢၼုမေႃးတၼႃႇ ၸွမ်းၸိမ်ႇမၼ်ႇတႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ လႄႈ ၸဝ်ႈတႃႇၼ ၸဝ်ႈဝေႇယႃႇဝိၸ ၸဝ်ႈတၵႃႇ တီႈလႆႈႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵၼ် ၼႂ်းပၢင်ပွႆးပိၼ်ႇလၢႆးသၢင်ႈၵၢၼ်း ၶွင်ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ ဢၽိၸႆးၶၢဝ် ပီႈသြႃႇလီသြႃႇမျၢတ်ႈ တပႄးၼင်ႇပၢတ်ႈၼိုင်ႈ မိုဝ်းၽၢႆႇၶႂႃ လၵ်းသမႃးလူင် ၶွင်ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ သရီႇသီႇဝိၸႆး။ ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ ဢၽိၸႆးၶၢဝ် ပီႈၼႆႉ ၸဝ်ႈႁဝ်းၶႃႈ လႆႈလွၼ်ႇၵႂႃႇ ပဵၼ်ၽွင်းယၢမ်း 48 ပီ ပီၼႆႉယဝ်ႉၶႃႈ။ ၵႃႇယႁၢင်ႈၽၢင်ၶၢပ်ႈႁၢင်ႈတူဝ် ၸဝ်ႈႁဝ်းၶႃႈ ဢမ်ႇတုမ်ႇၼဝ်ႈ ဢမ်ႇတုမ်ႇလၢၼ်ႉ ဢမ်ႇလီဝူၺ်ႇလီၸင်းလီၸၢၼ်ႈ။ ပေႃးထိုင်ၽွင်းယၢမ်းဝၼ်းထီႉ 3 လိူၼ်မီးၼႃး လိူၼ်ႁူၺ်ႇထီႉ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီၼႆႉ ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး လိူၼ် 4 မႂ်ႇၶိုၼ်ႈ 5 ၶမ်ႈ တေမီးပၢင်ပွႆးၵိၼ်ယႂ်ႇတၢၼ်းလူင်ၶႃႈ။ ၽူႈလႂ်ၸဝ်ႈလႂ်ပႃးလႂ်ၵေႃႉလႂ် ၵူၼ်းလႂ် ပႆႇလႆႈႁူမ်ႈႁွမ်းပွင်ၵေႃႈ တၼ်းၶိုတ်းယူႇၶႃႈ မိူၼ်ၼင်ႇဝၼ်းမိူဝ်ႈၼႆႉၼေႃႈ။ ဢၼုမေႃးတၼႃႇ သႃႇထု ၸွမ်းၸဝ်ႈတႃႇၼတၢင်းလီ ၵွင်းမူးၵုသူဝ်ႇဝႃႈ ၸိုဝ်ႈဝႃႈ ၸၢႆးၼၢႆးသိူဝ် ၼၢႆးပုၼ်သိူမ် ယဝ်ႉၵေႃႈ ၼၢင်းလႃႉ ၼၢင်းလႃႉၼႆႉၶႃႈၼေႃႈ ပမ်လုင်းၶႂၼ်းၶႃႈ။ ယဝ်ႉၵေႃႈ ၼွင်ႉၸၢႆးဢွၼ်ႇ ၼရိပဵတ်ႈ ပမ်လုင်းၶႂၼ်း ပီႈၼွင်ႉတၢင်းဝၢၼ်ႈပၢၵ်ႇၵွင် ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်ႈပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ် 106 ၶၼ် 160 ဝၢတ်ႇ သႃႇထု ဢၼုမေႃးတၼႃႇၶႃႈဢေႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇၶႃႈ ၸိုဝ်ႈဝႃႈ ၸဝ်ႈတႃႇၼပီႈလိင် ယဝ်ႉၵေႃႈ ပီႈသႅင်ဢွၼ်ႇ ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်ႈပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ် ပဵၼ်ဝတ်ႉထုငိုၼ်းထႅင်ႈ 100 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸၢႆးမွင်ႇထုၼ်း ၼၢင်းၸၢမ်ႇၶႃႈ ၼွင်ႉၵႅဝ်ႈ ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်ႈပွင် ဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်ထႅင်ႈ 100 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸၢႆးၼၢႆးသွင် ယဝ်ႉၵေႃႈ ၼၢင်းသႅင်သွင် ၼွင်ႉယိင်းသၢဝ်သၢႆၽိၼ်း ၼွင်ႉၸၢႆးဢွၼ်ႇ ၽႃႇသိၼ် ႁူမ်ႈၶိၼ်ႇ ႁူမ်ႈလူႇ ႁူမ်ႈလွင်း ပွင်ပိတ်ႉၸေး ဝတ်ႉထု ငိုၼ်းသၢင်ႈပႃႇရမီႇ ပီႈၼွင်ႉတၢင်းသၼ်သၢႆးလူင် တူၼ်ႈသၢင်းၼႆႉၼေႃႈ။ ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်း ပွင်ဝတ်ႉထု ငိုၼ်းမႃးထႅင်ႈ 200 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ မႄႈပႃႈဢေး ပေႃႈလုင်းၸၢႆး ယဝ်ႉၵေႃႈ လုၵ်ႈၸၢႆး ၸၢႆးသႅင် ၸွမ်မိူင်း ၸႃႇတိဝဵင်းလၢင်းၶိူဝ်း ပီႈၼွင်ႉၼမ်ႉသၢႆး ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်း ပွင်ဝတ်ႉထု ငိုၼ်းမႃးထႅင်ႈ 107 ၶၼ် 170 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၸၢႆးလႅင်းလႄႈ ၸၢႆးသႅင် ပီႈၼွင်ႉဝဵင်းလၢင်းၶိူဝ်းထႅင်ႈၼႆႉၼေႃႈ ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်း ပွင်ပိတ်ႉၸေး ဝတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ သီႇၶၼ် 40 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸိုဝ်ႈဝႃႈ ၸၢႆးတေႃးၼ ၼၢင်းမူၼ်း ပေႃႈမႄႈတင်းလုၵ်ႈ တင်းႁိူၼ်းတင်းယေး ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်း ပွင်ပိတ်ႉၸေး ဝတ်ႉထု ငိုၼ်းထႅင်ႈ 100 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸိုဝ်ႈဝႃႈ ၸၢႆးၼၢႆးထွၼ်း ယဝ်ႉၵေႃႈ ၼၢင်းယုၼ်ႉ ယဝ်ႉၵေႃႈ ၼၢင်းလႅင်း ၸၢႆးသၢႆၽႃႉ ႁူမ်ႈလူၺ်ႈၼႃႈႁိူၼ်းတႃယေးၶႃႈ။ ႁွပ်ႇဢဝ်လုၵ်ႈ ၸုင်ဢဝ်လၢၼ် ပွင်ၵၢၼ်လီ ၵွင်းမူးၵုသူဝ်ႇ သၢင်ႈပႃႇရမီႇ ႁဵတ်းဢၢင်ႈသၢင်ႈပွင်ဝႆႉထႃႈ မိူဝ်ႈၼႆႉမိူဝ်းၼႃႈ ႁႂ်ႈလႆႈၸႂ်ႉၸၢမ်ႇႁပ်ႉၶၢမ်ႇ ပဵၼ်ဝတ်ႉထုငိုၼ်း ႁူမ်ႈႁွမ်းပွင်မႃးထႅင်ႈ 100 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆးသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႈ တီႈၼႃႈၵၢတ်ႇသၼ်ၵွင်ၶဝ် ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းလႆႈတီႈၼၼ်ႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ယႂ်ႇတၢၼ်ႇလႂ်သေတႃႉၼႆၵေႃႈ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈတီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်း ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၶျႆး ၵႂႃႇတီႈဝဵင်းၶျႆးဢေႃႈ တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပီႈၼွင်ႉၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်း ဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈၶႃႈ။ ၸိူဝ်းၸႃႉတေဢွၵ်ႇႁိူၼ်းၵႂႃႇဝၼ်းမိူဝ်ႈၽုၵ်ႈ ၵႂႃႇၵႃႉၵႂႃႇၶၢႆ ၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ် ၵႂႃႇႁႃၵၢၼ်ႁႃငၢၼ်း တေၸႃႉလူင်းၼႃႈၵၢၼ်မႂ်ႇၼႄႇ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ၺႃးဝၼ်းၵျႃႇသပတေး ဝၼ်းၽတ်း ၶိူဝ်းတႆးႁဝ်း ပိူၼ်ႈလႄႇၵၼ်ၼုင်ႈၶူဝ်းလဵင်းႁၢင်ႈၶိူင်ႈ သီလမ် သီၵမ်ႇထဝ်ႈ သွမ်ႇထဝ်ႈ ဢၼ်ၼႆႉပိူၼ်ႈလႄႇၵၼ်ႁၢင်ႈၶိူင်ႈၼေႃႈ။ ပိူၼ်ႈလႄႇၵၼ်ၼုင်ႈၶူဝ်းလဵင်း သီသွမ်ႇၼုမ်ႇဢႃႉ သီလႅင် သီပိူၵ်ႇမၢၵ်ႇၸွၵ်း သီၶမ်းဢႃႉ သီၶၢဝ် သီၶဵဝ်ဢႃႉ သီမူၼ်ႈထဝ်ႈမူၼ်ႈၼုမ်ႇဢႃႉ ၸႃႉၸိူဝ်းၼႆႉ ပိူၼ်ႈႁဵတ်းႁၢင်ႈႁဵတ်းၽၢင် ယဝ်ႉယႃႇၶေႇၶျႃႇယဝ်ႉ ပိူၼ်ႈဢဝ်ၶီႈတဝ်ႈၼႂ်းမုၵ်ႉၽႆး တႃဢူင်မိုဝ်းသွင်ၽၢႆႇ တႃဢိတ်းလဵဝ်ၵူၺ်းၶႃႈ တင်းသွင်ၽၢႆႇ ယဝ်ႉၵေႃႈ ၸင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ပဵၼ်ပုၼ်ႈၽွၼ်းလီၼႃႇ ပေႃးၺႃးဝၼ်းၵျႃႇသပတေး ဝၼ်းၽတ်းၼေႃႈ။ ပီႈၼွင်ႉတၢင်းမႄႈသူၺ်ႇၶႃႈ လွႆဝႃးဝီး လွႆၸၢင်ႉ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးၶႃႈ မႄႈၵၸၢၼ်း ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢူတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ ပီႈၼွင်ႉတၢင်းဝဵင်းလမ်းပၢင်းဢေႃႈ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်း ႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉၼေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ မိူဝ်းထိုင်ယဝ်ႉဢေႃႈ။ ဝၼ်းမိူဝ်ႈၽုၵ်ႈ ပဵၼ်ဝၼ်းၵျႃႇသပတေး ဝၼ်းၽတ်း တီႈ 13 ၶႃႈ ၼႂ်းလိူၼ်ႁူၺ်ႈတီႈ 2 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ်သၢမ်လွင်ႈ 1 ၶမ်ႈ 1 ၶမ်ႈ ၸၢင်ႉၵႅဝ်ႈၸၢင်ႉၶမ်း ယုၵ်ႉတိၼ်တမ်းမႃး ထိုင်ႁိူၼ်းထိုင်ယေး ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းၶႃႈ မိူဝ်ႈၽုၵ်ႈၶႃႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈ ပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၸိူဝ်းၸႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ႁူမ်ႈႁွမ်းပွင်တီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉၽိင် ပႃႇလႅတ်ႇ တၢင်းတူၵ်းၵူဝ်ပွၼ်းႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႈတၢင်းၼႂ်းသုတ်းၶႃႈ။ ပီႈၼွင်ႉမႄႈလိမ်းမႄႈတႅင်ၶႃႈ မိူဝ်ႈလဵဝ်ၼႆႉ ၸမ်တၢင်းလူင်ၼႆႉ ပီႈၼွင်ႉႁဝ်းၶႃႈၼေႃႈ မႄႈလိမ်းမႄႈတႅင်ၶႃႈ ၵႂႃႇပုၵ်ႉၸေႃႇတီႈႁိမ်းၵၢတ်ႇမႄႈမႃးလႆး တီႈသႅင်ႇပိူၼ်ႈႁပ်ႉၵိၼ်ၸၢင်ႈၵႅတ်းၶူၼ်ႁူဝ် ၸိုဝ်ႈသႅင်ႇပိူၼ်ႈဝႃႈ ထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်းၶူၼ်ႁူဝ် သႅင်ႇပိူၼ်ႈၸပ်းၵၼ်တင်းသႅင်ႇတီႈပိူၼ်ႈႁပ်ႉၵိၼ်ၸၢင်ႈ လၢင်ႉလူတ်ႉလႃးၵႃးၶီႇ ဢဝ်လူတ်ႉဢဝ်ၵႃးမႃးဢၢပ်ႇၼမ်ႉၼႃႇ ယူႇႁိမ်းၵၢတ်ႇမႄႈမႃးလႆးၼႆႉ ၵမ်းလဵဝ်ၶႃႈ ၸိုဝ်ႈဝႃႈ ထွပ်ႉပႃႇပိူဝ်ႇ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈၼေႃႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ် ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင် ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ မၼ်းမူၺ်ႉလွင်ႈၶဝ်ႈ ဢမ်ႇလီတေၸႃႉဝၢၼ်ႇၵႃႉၵိၼ် ၶဝ်ႈမႂ်ႇဢဝ်ၶဝ်ႈသႂ်ႇယေးသႂ်ႇလွင် ဢမ်ႇလီႁဵတ်းၶႃႈ။ ၽီၵိၼ်မၢဝ် ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းပႆ ပဵၼ်ပုၼ်ႈၽွၼ်းလီ။ မိူဝ်ႈၽုၵ်ႈပဵၼ်ဝၼ်းမႁႃႇသလေႃးၵ ဝႃႇၸႃႇၼမ်ႉၵႂၢမ်း မီးတၢင်းသႅတ်ႈၸႃႇ ဢမ်ႇလီၸႂ်ႉဝႃႇၸႃႇၼမ်ႉၵႂၢမ်း ပၼ်ၵတိသႅတ်ႈၸႃႇမၼ်ႈၵႅၼ်ႇ ၶိၼ်းၵၼ် ဢမ်ႇလီႁဵတ်းၶႃႈ လွင်ႈဝႃႇၸႃႇၼမ်ႉၵႂၢမ်း ၼႂ်းဝၼ်းမိူဝ်ႈၽုၵ်ႈၼေႃႈ။ ယဝ်ႉၵေႃႈ ပေႃးပဵၼ်တၢင်းမိူင်းတႆး ပုၵ်ႉၸေႃႇၵူဝ်းၵႆႇ ႁူမ်ႈႁွမ်းပွင် ပီႈၼွင်ႉတွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူဝ်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ မႃးပုၵ်ႉၸေႃႇၵူဝ်းၵႆႇ ႁူမ်ႈႁွမ်းပွင် တီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈၼွင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ယူႇၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း ပီႈၼွင်ႉတၢင်းတၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႉၸေႃႇၵူဝ်းၵႆႇ ႁူမ်ႈႁွမ်းပွင် တီႈတၢင်ႉယၢၼ်းၶႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၼေႃႈ။ မိူဝ်ႈၽုၵ်ႈ တႆးတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ မိူဝ်ႈၽုၵ်ႈ ၵူဝ်းၵႆႇ ၽႆးၸပ်းတဵၼ်းတႆႈ လႆႈလီၼႃႇၶႃႈ။ ၸိူဝ်းၸႃႉႁဵတ်းတၢင်းမၢၵ်ႈမီး ၸီးပွႆးယေး ဝၼ်းၵိူတ်ႇ ၽူဝ်မေး ပေႃႈမႄႈလုၵ်ႈၼႆႉ ၶႅမ်ႉလီၼႃႇၼေႃႈ။ တၢင်းႁိူင်းပိူင်းသႂ်ၽႃႉ တီႈသႅင်ႇၶိတ်ႉတူၵ်း သႅင်ၼၢင်းၽၢတ်ႇ 6 ပၼ်ႇၶိုၼ်ႈ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉဝၼ်းသုမ်း။ ၶိင်ႇၼႃႇလီႇ ၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ၼၢင်းၽၢတ်ႇ 9 ၸိုဝ်ႈသမၼယၢမ်း ယၢမ်းလီလူၺ်ႈလွင်ႈသႃႇသၼႃႇ။ ယုၵ်ႉ ၶိတ်ႉတူၵ်းသႂ်ၼၢင်းၽၢတ်ႇ 6 ၸိုဝ်ႈဝႃႈ သႃႇထုယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ ၶႂၼ်ၽႂ်ပၢႆး ႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးၽုၵ်ႇသွမ်ႈ ဢဝ်ၵိင်ႇဢဝ်ၵၢၼ် လႆႈလီထူၼ်ႈ ပဵၼ်ဝၼ်းဢႃႇၼႃႇယႂ်ႇ သူးတွင်းတိူင်းဢႃႇၼႃႇ ၵၢၼ်ဢုပ်ႉပိူင်ႇတူဝ်ၸဝ်ႈၵဝ်ႇ ၼႃႈႁိူၼ်းၼႃႈဝၢၼ်ႈၼႃႈၵၢၼ် ၼင်ႇႁိုဝ်တေတူဝ်ႈတွၼ်းၵႂႃႇၼႃႈ သူးတွင်းတိူင်းတေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ်ၶႃႈ ဝၼ်းမိူဝ်ႈၽုၵ်ႈၼေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈ လႆႈလီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငွၵ်ႈၶူၼ်ႁူဝ်ၵေႃႈ လႆႈလီၶႃႈ။ သိုဝ်ႉလူတ်ႉလႃးၵႃးၶီႇ ၶၢႆႉတီႈယူႇတီႈၵိၼ်ၵေႃႈ လႆႈလီၼႃႇၶႃႈ ဝၼ်းမိူဝ်ႈၽုၵ်ႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄသျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇ မင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပီႈၸဵၼ်းလမ်လိူင် ၶေႃယွၼ်းသူးတွင်းတိူင်း သၼ်ႇတႃႉၵၢင်ၸႂ် ဢလူဝ်ႇပထၼႃႇ ၶွင်ၽႂ်မၼ်း တီႈလႆႈၽိတ်ႈပၢင်း ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ မႃးၵူဝ်းၵႆႇ မႃးၵူဝ်းၵႆႇ ၽႆးၸပ်းတဵၼ်းတႆႈ ႁူပ်ႉထူပ်းၺႃး ၼႂ်းလိူၼ် 3 မႂ်ႇၶိုၼ်ႈ 15 ၶမ်ႈ လိူၼ် 3 မူၼ်းတဵမ်ႁူၺ်ႇ ၼႂ်းပီသႃႇသၼႃႇ 2568 ဝႃႇ ၵႂႃႇတၢင်းလႂ်ပႆတၢင်းလႂ် ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ႁႂ်ႈပိူၼ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ တင်းၽူဝ်တင်းမေး လႆႈပဵၼ်ၶိင်းသထေး ၼၢႆးသထေး ၸၢတ်ႈလႂ်ပၢၼ်လႂ် ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ လိူဝ်ၵိၼ်လိူဝ်ၸႂ်ႉ လိူဝ်ၸၢႆႇ ဝိၼ်ဝၢႆႇၵႂႃႇတၢင်းလႂ် ၶိုၼ်ႈယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃႇမႃႉ မျႃႉသျႃႇမျႃႉ မျွၵ်ႉသျႃႇမျွၵ်ႉ ထွၵ်ႉသျႃႇထွၵ်ႉ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ သႃႇထု သႃႇထု သႃႇထု။ ဢိတိပိ သေႃး ၽၵဝႃႇ ဢရဟံ သမ္မာသမ္ဗုဒ္ဓေႃး ဝိဇ္ဇာသရဏသမ္ပန္နော သုဂတေႃး လေႃးကဝိတူ အနုတ္တရော ပုရိသဓမ္မသာရထိ Satthā devamanussānaṃ buddho bhagavā. Mamaṃ hi vo bhikkhave anussarataṃ, yaṃ bhavissati bhayaṃ vā chambhitattaṃ vā, lomahaṃso vā so bhayissati. No ce maṃ anussareyyātha, atha